တိၵ်ႉထၢၼ်ႈသီႇၶေႃႈ။ ၼိုင်ႈ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင် ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ် ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ ပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ ၸိူဝ်ႉၸၢတ်ႈ၊ သွင် ဝၢၼ်ႈမိူင်း၊ သၢမ် ၽႃႇသႃႇ၊ သီႇ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ သွင် သုၼ်ႇလႆႈတႅပ်းတတ်းႁင်းၶေႃ၊ သၢမ် တီႇမူဝ်ႇၶရေႇသီႇ၊ သီႇ ပူၵ်းပွင်ၽဝၵူၼ်းမိူင်း၊ ႁႃႈ သၢၼ်ၶတ်းယႃႈမဝ်းၵမ်၊ ႁူၵ်း လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး၊ သွင် ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ၊ သၢမ် ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ၊ သီႇ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင် ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ် ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင် ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ် ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ႁူပ်ႉထူပ်းၵၼ် ဝၼ်းမိူဝ်ႈၼႆႉ လိူၼ် 7 မႂ်ႇ 14 ၶမ်ႈ လၵ်းၼီႈပီတႆး 2115 ၼီႈ၊ ပီၶရိတ်ႉ 2021 လိူၼ်ၸုၼ်ႇ ဝၼ်းထီႉ 23၊ မိူဝ်ႈၼႆႉပဵၼ်ဝၼ်းပုတ်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၸွမ်းႁဝ်းၶႃႈ သွင်ၵေႃႉပီႈၼွင်ႉၶႃႈၼေႃႈ။ ဢေႃႈၶႃႈ ၶႃႈယိင်းသႅင်ၸိင်ႇၼႆၶႃႈ။ ၶႃႈယိင်းမူႇၶမ်းၼႆၶႃႈဢေႃႈ။ ဢေႃႈၶႃႈ ႁဝ်းၶႃႈ သွင်ၵေႃႉပီႈၼွင်ႉၵေႃႈလႄႈ ၸုမ်းၶၢဝ်ႇတႆးလွတ်ႈလႅဝ်းၶႃႈၼႆၶႃႈၼေႃႈ လႆႈႁၢင်ႈႁႅၼ်းၶၢဝ်ႇမႃးယူႇ လၢႆလၢႆႁူဝ်ၶေႃႈၼႆၶႃႈဢေႃႈ။ တႃႇတေမႃးတွႆႇၶႆႈၼႄပီႈၼွင်ႉၶဝ် ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ပေႃးၸိူင်ႉၼႆၵေႃႈ ႁဝ်းၶႃႈမႃးတူၺ်းႁူဝ်ၶေႃႈၶၢဝ်ႇႁဝ်းၶႃႈ ဢွၼ်တၢင်းၼႆၶႃႈၼေႃႈ။ ၽၢႆႇတၢင်းၶႃႈယိင်းသႅင်ၸိင်ႇၵေႃႈ တေမီးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈတင်းမိူင်းၶျၢင်း ၼႂ်းဝဵင်းမိၼ်းတတ်ႉၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ မိူဝ်ႈပူၼ်ႉမႃး 2-3 ဝၼ်းၼႆႉၼႆၶႃႈ။ ဢၼ်ၼႆႉၵေႃႈ သွင်ၽၢႆႇလႆႈပိုၼ်ၽၢဝ်ႇ ၵိုတ်းတိုၵ်းၵၼ် ၶဝ်ႈတင်း 14 ဝၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶေႃႈယိူင်းဢၢၼ်းတႄႉၵေႃႈ တႃႇႁႂ်ႈၵူၼ်းပၢႆႈၽေး ပေႃးတေၸၢင်ႈပွၵ်ႈမိူဝ်းၶိုၼ်းႁိူၼ်းၽႂ်မၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၼႂ်းဝူင်ႈၼႆႉၵေႃႈ ဝၼ်းမိူဝ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်းမီးၶၢဝ်ႇဢွၵ်ႇမႃးဝႃႈ လွင်ႈၵိုတ်းယိုဝ်းပွၵ်ႈၼႆႉၼႆႉ ၵူၼ်းပၢႆႈၽေးတႄႉ ယင်းပႆႇလႆႈႁၼ်ၽွၼ်းလီသင်ၼႆၶႃႈဢေႃႈ။ ဢၼ်ႁၼ်ၽွၼ်းလီတႄႉၵေႃႈ တေပဵၼ်ၽၢႆႇတပ်ႉသိုၵ်းမၢၼ်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ၵူၼ်းပၢႆႈၽေးၼႆႉ ၶဝ်ႈၼႂ်းဝဵင်းသေ တေႃႇဢဝ်ၶဝ်ႈၼမ်ႉတၢင်းၵိၼ်ၵေႃႈ ယင်းတိုၵ်ႉမီးၶေႃႈႁၢမ်ႈ၊ လွင်ႈၵႂႃႇမႃးၵေႃႈ ယင်းတိုၵ်ႉမီးၶေႃႈႁၢမ်ႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ လၢႆၽၢႆႇထတ်းသၢင်ဝႃႈ ၵူၼ်းမိူင်း ၵူၼ်းပၢႆႈၽေး ဢမ်ႇလႆႈၽွၼ်းလီၼႆၶႃႈ။ ပႅၵ်ႉၵေႃႈ တေမီးၶၢဝ်ႇတီႈတၢင်းမိူင်းၶၢင် မိူင်းမွၵ်ႇၼႆၶႃႈဢေႃႈ၊ ဝဵင်းမိူင်းမွၵ်ႇၼႆၶႃႈ။ ဢၼ်ၼႆႉၵေႃႈ မိူဝ်ႈဝႃး ပဵၼ်ၵႂႃႇမိူဝ်ႈဝႃးၼႆၶႃႈ၊ ၶၢဝ်းယၢမ်းၵၢင်ၼႂ် 9 မူင်းၶိုင်ႈၼႆၶႃႈ၊ မၢၵ်ႇတႅၵ်ႇတီႈႁူင်းႁဵၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈမီးၵူၼ်းဢၼ်ႁဵတ်းလွင်ႈဝူတ်ႈသႂ် တီႈၼႂ်းႁူင်းႁဵၼ်းၵေႃႉၼိုင်ႈ လႆႈမၢတ်ႇၸဵပ်းၼႆၶႃႈ။ ပေႃးယဝ်ႉၵေႃႈ သိုဝ်ႇၶၢဝ်ႇၼႂ်းပိုၼ်ႉတီႈတႄႉၵေႃႈ လၢႆးငၢၼ်းလၢတ်ႈပႃးဝႃႈ မီးပႃးမေႃသွၼ်ၵေႃႉၼိုင်ႈ လႆႈမၢတ်ႇၸဵပ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ပဵၼ်ႁူင်းႁဵၼ်းဢၼ်ပိုတ်ႇၽုၺ်ႇၶိုၼ်းႁူင်းႁဵၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵမ်းႁဝ်းၶႃႈမႃးတူၺ်းႁူဝ်ယွႆႈၼႆၶႃႈ။ ပေႃးယဝ်ႉၵေႃႈ တေမီးၶၢဝ်ႇငၢဝ်း ၼႂ်းတွၼ်ႈပူၵ်းပွင်ၸွႆႈထႅမ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈ ဢၼ်ယူႇဝႆႉၸူဝ်ႈၶၢဝ်းတၢင်းၼႂ်းမိူင်းထႆးၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ သူင်ႇငိုၼ်းၸွႆႈထႅမ် ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈ။ ပေႃးယဝ်ႉၵေႃႈ တေမီးၶၢဝ်ႇတၢင်းၼွၵ်ႈမိူင်းၼႆႉ ဢိတ်းၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ၵူဝ်းရီးယႃးႁွင်ႇၶႃႈ ပၢၵ်ႈပႅတ်ႈလွင်ႈဢၼ်ဢမေႇရိၵၢၼ်ႇၼႆၶႃႈဢေႃႈ တေပိုတ်ႇပၢင်ဢုပ်ႇဢူဝ်း လွင်ႈမၢၵ်ႇၼိဝ်းၶလီးယႃးၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၵူဝ်းရီးယႃးႁွင်ႇ ပႆႇၽွမ်ႉလႄႈ ပႆႇတူဝ်ႈတၼ်းၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တေပဵၼ်ၶၢဝ်ႇဢၼ်ၼၼ်ႉၶႃႈ ယိင်းသႅင်ၸိင်ႇ လႆႈႁပ်ႉမႃးသေ တေမႃးတေႃႇလႆႈၶႆႈၼႄပီႈၼွင်ႉၶဝ်ယူႇၼႆၶႃႈ။ ၵမ်းၼႆႉႁဝ်းၶႃႈ တူၺ်းတၢင်းယိင်းမူႇၶမ်းဢိတ်းၼိုင်ႈၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ႁဝ်းၶႃႈတေမႃးတေႃႇလႆႈၶႆႈၼႄၶၢဝ်ႇ လွင်ႈမိၼ်းဢွင်ႇလႅင်ႇ ၵႂႃႇတီႈရတ်ႉသျႃးၼႆႉပႃးၽွင်ႈၶႃႈဢေႃႈ။ လႆႈၵႂႃႇႁူပ်ႉထူပ်းတင်းၽႂ်ၶႃႈၼေႃႈ။ ဢေႃႈၶႃႈ ၵႂႃႇဢုပ်ႇဢူဝ်းၵၼ်သင်လၢႆလၢႆ ၵႂႃႇလႄႇတီႈလႂ်ၽွင်ႈယဝ်ႉ ၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ တေမႃးတေႃႇလႆႈၶႆႈၼႄၶႃႈၼေႃႈ။ ပႅၵ်ႉသမ်ႉဝႃႈ မိၼ်းဢွင်ႇလႅင်ႇ ၵႂႃႇတီႈရတ်ႉသျႃးသေတႃႉၵေႃႈ ဢမ်ႇပႆႇလႆႈႁူပ်ႉထူပ်းတင်းပူႇတိၼ်ႇၼႆၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တေမႃးတေႃႇလႆႈၶႆႈၼႄလွင်ႈၼႆႉ ႁူမ်ႈပႃးထႅင်ႈလွင်ႈ ၶၢဝ်ႇငၢဝ်းပၢင်တိုၵ်း ဢၼ်လႆႈပဵၼ်ပၢင်တိုၵ်းၵၼ် ၼႂ်းဝဵင်း တင်းဝဵင်းမၼ်းတလေး ၸိူဝ်းၼႆႉ တင်းဝဵင်းလိူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ တေမႃးတေႃႇလႆႈၶႆႈၼႄဝၼ်းမိူဝ်ႈၼႆႉ ႁူမ်ႈပႃးထႅင်ႈၶၢဝ်ႇ ဢၼ် မိူဝ်ႈပူၼ်ႉမႃးၼႆႉၶႃႈ တီႈတႄႇပဵၼ်မႃး လွင်ႈပၢင်တိုၵ်း တၢင်းဝဵင်းမိၼ်းတတ်ႉၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းၼုမ်ႇဝဵင်းမိၼ်းတတ်ႉ ၸဵတ်းၵေႃႉၶႃႈဢေႃႈ။ ဢၼ်ၼႆႉၵေႃႈ လႆႈထုၵ်ႇတီႉၺွပ်း ၽွင်းၼႄၵၢင်ၸႂ် ဢမ်ႇလူဝ်ႇသိုၵ်းမၢၼ်ႈဢုပ်ႉမိူင်းၼႆၶႃႈ။ လႆႈထုၵ်ႇတီႉၺွပ်းၵႂႃႇသေ ၼႂ်းဝၼ်းထီႉ 27 လိူၼ်ဢေႇပရႄႇ ပီ 2021 ၼႆႉၶႃႈ ၵူၼ်းမိူင်းဝဵင်းမိၼ်းတတ်ႉၵေႃႈ လႆႈဢွၼ်ၵၼ်ၵႂႃႇတုၵ်းယွၼ်းထိုင်တီႈႁူင်းပလိၵ်ႈမိၼ်းတတ်ႉသေၵေႃႈ ဢုပ်ႇဢူဝ်းႁႃလၢႆးၵႄႈလိတ်ႈၵၼ်တင်းပလိၵ်ႈ ဢမ်ႇလႆႈၼႆၶႃႈဢေႃႈ။ ႁႂ်ႈပွႆႇပၼ်ၶိုၼ်းၶဝ်ၸဵတ်းၵေႃႉၼႆႉၼၼ်ႉၶႃႈၼေႃႈ။ ၵူၺ်းၼႃႇဝႃႈ ဢမ်ႇလႆႈၼႆၶႃႈ ဢုပ်ႇဢူဝ်းတူၵ်းလူင်းၵၼ်ဢမ်ႇလႆႈလႄႈ ဝၼ်းထီႉ 27 လိူၼ်ဢေႇပရႄႇ ယၢမ်းတၢင်းၶမ်ႈၼၼ်ႉၵေႃႈ လႆႈတႄႇပဵၼ်ပၢင်တိုၵ်းၵၼ်ၵမ်းလဵဝ်ၼႆၶႃႈ။ ဝၢႆးၼၼ်ႉၵေႃႈ ဝၢႆးသေပဵၼ်ပၢင်တိုၵ်းပွၵ်ႈၼၼ်ႉၼႆၶႃႈၼေႃႈ ၶိုၼ်းလႆႈပိုၼ်ၽၢဝ်ႇၵိုတ်းယိုဝ်းၵၼ်မႃးယူႇၵမ်းၼိုင်ႈမိူၼ်ၵၼ်ၼႆၶႃႈ။ ၽွင်းၵိုတ်းယိုဝ်းၵၼ်ၼၼ်ႉၶႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၵေႃႈ ယၢမ်ႈမီးသုၼ်ႇ လႆႈႁေႃႈလူတ်ႉၵႃးၶဝ်ႈထိုင်ၼႂ်းဝဵင်းမိၼ်းတတ်ႉသေ ၵႂႃႇတၢင်းဝဵင်းပလတ်းဝႃႉ ၸိူဝ်းၼႆႉယူႇၼႆၶႃႈ။ ၵူၺ်းၼႃႇ ဝၢႆးၼၼ်ႉၼႆၶႃႈ ဝၼ်းထီႉ 12 လိူၼ်မေႇ ပီ 2021 ၼႆၶႃႈ လွင်ႈပိုၼ်ၽၢဝ်ႇၵိုတ်းယိုဝ်းၵၼ်ၼႆႉၵေႃႈ လူႉသေ ၶိုၼ်းပဵၼ်ပၢင်တိုၵ်းတေႃႇၵၼ် တေႃႇထိုင်ဝၼ်းထီႉ 19 လိူၼ်ၸုၼ်ႇ ပီ 2021 ၼႆႉၼႆၶႃႈ။ ပွင်ႇဝႃႈ ၶဝ်ယၢမ်ႈၵိုတ်းတိုၵ်းၵၼ်မႃးယဝ်ႉပွၵ်ႈၼိုင်ႈၼႆၶႃႈၼေႃႈ။ ၵူၺ်းၼႃႇဝႃႈ ယွၼ်ႉပိူဝ်ႈ လွင်ႈယုမ်ႇယမ်ၵၼ် ဢမ်ႇပေႃးမီးလႄႈ လႆႈပဵၼ်ပၢင်တိုၵ်းၵၼ် တေႃႇပေႃးထိုင်ဝၼ်းထီႉ 19 လိူၼ်ၸုၼ်ႇ ၼႂ်းလိူၼ်ၼႆႉၶိုၼ်းၵမ်းၼိုင်ႈၼႆၶႃႈ။ လွင်ႈၵိုတ်းယိုဝ်းပွၵ်ႈၵမ်းသွင်ၼႆႉၶႃႈ ဢၼ်ၼႆႉၵေႃႈ လႆႈပဵၼ်မႃး ယွၼ်ႉၽူႈယႂ်ႇၵူၼ်းလူင် ၼႂ်းဝဵင်းမိၼ်းတတ်ႉၼႆၶႃႈဢေႃႈ လႆႈၵႂႃႇဢုပ်ႇဢူဝ်းငူဝ်ႉမီႉ တင်းသွင်ၽၢႆႇၼႆၶႃႈၼေႃႈ။ ၽၢႆႇတၢင်း တပ်ႉၵႅတ်ႇၶႄၵူၼ်းမိူင်းၶျၢင်း CDF ပေႃးယဝ်ႉၵေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၼႆၶႃႈ လႆႈၵႂႃႇဢုပ်ႇဢူဝ်းပၼ်သွင်ၽၢႆႇၼႆႉသေ လွင်ႈၵိုတ်းယိုဝ်းၵၼ်ၼႆႉၵေႃႈ လႆႈတႄႇဢဝ်ဝၼ်းထီႉ 20 လိူၼ်ၸုၼ်ႇၼႆၶႃႈ မိူဝ်ႈဝႃး မိူဝ်ႈသိုၼ်းၼႆႉၼႆၶႃႈၼေႃႈ။ ဢွၼ်တၢင်းမိူဝ်ႈသိုၼ်းၶႃႈၼေႃႈ ဝၼ်းထီႉ 20 ၶႃႈ။ ဢေႃႈၶႃႈ မိူဝ်ႈဝၼ်းဢႃးတိတ်ႉၶႃႈၼေႃႈ။ ဢေႃႈၶႃႈ ဝၼ်းထီႉ 20 လိူၼ်ၸုၼ်ႇ ပီ 2021 ၶဝ်ႈတင်း 14 ဝၼ်းၼႆႉၵေႃႈ တေႃႇထိုင်ဝၼ်းထီႉ 4 လိူၼ်ၸူႇလၢႆႇ ပီ 2021 လိူၼ်တၢင်းၼႃႈၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ယိူင်းဢၢၼ်းတႄႉၵေႃႈ တႃႇႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ပေႃးတေၸၢင်ႈပွၵ်ႈတူၺ်းၶိုၼ်း ႁိူၼ်းယေးၽႂ်မၼ်း ဝႃႈၼႆၶႃႈဢေႃႈ။ ၽၢႆႇတပ်ႉၵႅတ်ႇၶႄၵူၼ်းမိူင်းၶျၢင်းတႄႉၵေႃႈ လၢတ်ႈဝႃႈၼႆၶႃႈဢေႃႈ ၽွင်းလႆႈၸႂ်ၵိုတ်းယိုဝ်းၵၼ်ၼႆႉ ပွၵ်ႈၼႆႉၼႆၶႃႈၼေႃႈ ပွၵ်ႈၵမ်းသွင်ၼႆႉၼႆၶႃႈ တင်းသွင်ၽၢႆႇ တိုၼ်းတေဢမ်ႇလႆႈၶိုၼ်ႈသိုၵ်းၼႆၶႃႈ။ ပေႃးယဝ်ႉၵေႃႈ တေဢမ်ႇလႆႈတမ်းဝၢင်းတီႈယူႇမႂ်ႇသိုၵ်းၼႆၶႃႈ။ ၽၢႆႇသိုၵ်းမၢၼ်ႈ တေဢမ်ႇလႆႈၵႂႃႇပိုတ်းယိုဝ်းသႂ်ႇ ဢွင်ႈတီႈၵူၼ်းပၢႆႈၽေးယူႇသဝ်းၼႆၶႃႈ။ တေဢမ်ႇလႆႈတီႉၺွပ်းၸႅတ်ႈထၢမ်ၵူၼ်းမိူင်းၼႆၶႃႈ။ တေလႆႈပွႆႇၵူၼ်းမိူင်းတေႃႉဢဝ်ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉလႄႈ တေလႆႈပႂ်ႉတူၺ်းပႃးဝႃႈ ၸွင်ႇၽၢႆႇၶွင်ႇသီႇသိုၵ်းမၢၼ်ႈ မီးလွင်ႈႁဵတ်းၸွမ်းၶေႃႈလႆႈၸႂ်ၸိူဝ်းၼႆႉယူႇႁိုဝ် ဢမ်ႇႁဵတ်းၸွမ်းၼႆၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉ ၽၢႆႇတၢင်းတပ်ႉၵႅတ်ႇၶႄၵူၼ်းမိူင်းလၢတ်ႈၼႆၶႃႈၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈဝဵင်းမိၼ်းတတ်ႉၶႃႈ ဢၼ်ၼႆႉၵေႃႈ ႁၼ်ထိုင်ၸွမ်းဝႃႈ လွင်ႈၵိုတ်းယိုဝ်းပွၵ်ႈၵမ်းသွင်ၼႆႉၼႆၶႃႈၼေႃႈ ၼႂ်းၵႄႈၵၢင်တပ်ႉၵႅတ်ႇၶႄၵူၼ်းမိူင်းၶျၢင်း ဢၼ်မီးၵွင်ႈယၢမ်းမဵဝ်းလဵဝ် ပဵၼ်ၶိူင်ႈမိုဝ်း ဢၼ်တိုၵ်းတေႃးၵၼ်တင်းၶွင်ႇသီႇသိုၵ်းမၢၼ်ႈ ဢၼ်မီးႁိူဝ်းမိၼ်တိုၵ်း ၸိူဝ်းၼႆႉၼႆၶႃႈၼေႃႈ ၶဝ်ႈတိုၵ်းၸွႆႈတီႈၼႂ်းပၢင်တိုၵ်း ၸိူဝ်းၼႆႉၼႆၶႃႈ။ လွင်ႈၵိုတ်းတိုၵ်းၶဝ်သွင်ၽၢႆႇၼႆႉ ၶဝ်ႈတင်း 14 ဝၼ်းၼႆႉၼႆၶႃႈၼေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၼႆႉ တေလႆႈၶၢဝ်းယၢမ်းတႃႇႁၢင်ႈႁႅၼ်းဝၢင်းၽႅၼ်လႄႈ ၽၢႆႇသိုၵ်းမၢၼ်ႈၵူၺ်း တေမီးၽွၼ်းလီၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၵူၼ်းမိူင်းၵေႃႈ ႁၼ်ထိုင်ၸိူင်ႉၼႆၼႆၶႃႈၼေႃႈ။ ယၢမ်းလဵဝ်ၶႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၼႆႉ မီးလွင်ႈတေႃႉတၢင်ႇၶဝ်ႈၼမ်ႉတၢင်းၵိၼ် ဢၼ်လူဝ်ႇၸႂ်ႉၸိူဝ်းၼၼ်ႉလႄႈ ဝၢင်းၽႅၼ်ၵၢၼ်သိုၵ်းၸိူဝ်းၼႆႉယူႇၼႆၶႃႈ။ ၽၢႆႇၵူၼ်းပၢႆႈၽေးတႄႉၵေႃႈ ယင်းတိုၵ်ႉပႆႇလႆႈသုၼ်ႇလွတ်ႈလႅဝ်း တႃႇတေတေႃႉဢဝ်ၶဝ်ႈၼမ်ႉတၢင်းၵိၼ် ၵူၺ်းလႆႈသုၼ်ႇမွၵ်ႈဝႃႈ ပွၵ်ႈတူၺ်းၶိုၼ်းႁိူၼ်းၽႂ်မၼ်းမွၵ်ႈၼၼ်ႉၵူၺ်းၼႆၶႃႈဢေႃႈ။ မိူၼ်ၸိူင်ႉလၢတ်ႈၵႂႃႇမိူဝ်ႈၵႆႈၼႆၶႃႈၼေႃႈ တေတေႃႉတၢင်ႇၶဝ်ႈသၢၼ်ၵေႃႈ ယင်းတိုၵ်ႉမီးၶေႃႈႁၢမ်ႈ တႃႇတေဢဝ်ၼမ်ႉမၼ်းၵေႃႈ တိုၵ်ႉမီးၶေႃႈႁၢမ်ႈယူႇၼႆၸိူဝ်းၼႆႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်ၽွင်းပွၵ်ႈႁိူၼ်းၶိုၼ်းၸိူဝ်းၼၼ်ႉၼႆၶႃႈၼေႃႈ ၼၢင်းယိင်းဢၼ်ယူႇၼႂ်းဝဵင်းမိၼ်းတတ်ႉၵေႃႉၼိုင်ႈၵေႃႈ လၢတ်ႈတီႈသိုဝ်ႇၶၢဝ်ႇမိူၼ်ၵၼ်ၶႃႈဢေႃႈ။ မိူဝ်ႈၵူၼ်းမိူင်းပွၵ်ႈတူၺ်းၶိုၼ်းႁိူၼ်းၽႂ်မၼ်းၼၼ်ႉၼႆၶႃႈ ႁိူၼ်းၵူၼ်းမိူင်းၼႂ်းပွၵ်ႉဢၼ်မီးယူႇၽၢႆႇတူၵ်းဝဵင်းမိၼ်းတတ်ႉၼၼ်ႉၼႆၶႃႈ ၵမ်ႈပႃႈၼမ်ၼႆႉ လႆႈႁၼ်ထုၵ်ႇၽွၵ်ႈယႃႉထိုင်ၼႂ်းႁိူၼ်းၼႆၶႃႈဢေႃႈ။ ပေႃးၵေႃႈ လႆႈႁၼ်ႁွႆးထုၵ်ႇယႃႉၵဝ်းသွၵ်ႈတဝ်ၼႂ်းႁိူၼ်းၸိူဝ်းၼႆႉၼႆၶႃႈ လူတ်ႉၶိူင်ႈၸိူဝ်းၼႆႉ ပေႃးၵေႃႈ ၶူဝ်းၶွင်ဢၼ်မီးၵႃႈၶၼ်ၼႆႉ ၸိူဝ်းၼႆႉၵေႃႈ ႁၢႆလၢႆၵႂႃႇၼႆၶႃႈ။ မိူၼ်ၸိူင်ႉၼင်ႇ တီႈႁိူၼ်းၼွင်ႉၸၢႆးလႄႈ ပီႈဢၢႆႈမၼ်းၵေႃႈ လူတ်ႉၶိူင်ႈၼႆႉ ထုၵ်ႇဢဝ်ၵႂႃႇတင်းသွင်ႁိူၼ်းၼႆၶႃႈဢေႃႈ။ ႁိူၼ်းၼွင်ႉၸၢႆးမၼ်းမီးသွင်လမ်း ႁိူၼ်းပီႈဢၢႆႈမၼ်းမီးလမ်းၼိုင်ႈၼႆၵေႃႈ ထုၵ်ႇၵူၼ်းဢၼ်ၽွၵ်ႈယႃႉႁိူၼ်းၶဝ်ၸိူဝ်းၼၼ်ႉ ဢဝ်ၵႂႃႇၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၶဝ်ၵေႃႈဢမ်ႇယူႇႁိူၼ်းလႄႈ ဢမ်ႇႁူႉဝႃႈပဵၼ်ၽႂ် ၵေႃႈဢဝ်ၵႂႃႇၼၼ်ႉၶႃႈၼေႃႈ။ ဢေႃႈၶႃႈ။ ၶူဝ်းၶွင်ၵႃႈၶၼ်ယႂ်ႇၸိူဝ်းၼႆႉၵေႃႈ ထုၵ်ႇဢဝ်ၵႂႃႇၼႆၶႃႈ။ ဢၼ်ၼႆႉၵေႃႈ ႁၢႆလၢႆၵႂႃႇၸွမ်းမူတ်းၼႆၶႃႈဢေႃႈ။ တေႃႇထိုင်ယၢမ်းလဵဝ်ၼႆႉၼႆၶႃႈၼေႃႈ ၵူၼ်းမိူင်းၵမ်ႈၽွင်ႈၵေႃႈ ဢၼ်မိူဝ်းယူႇႁိူၼ်းယဝ်ႉၵေႃႈ မီးယူႇဢိတ်းၼိုင်ႈၼႆၶႃႈ။ ၵမ်ႈၽွင်ႈတႄႉၵေႃႈ ပွၵ်ႈမိူဝ်းတူၺ်းႁိူၼ်းၽႂ်မၼ်းၼႆၶႃႈ။ ဢဝ်ၶူဝ်းၶွင်မဵဝ်းဢၼ်လူဝ်ႇၸႂ်ႉယဝ်ႉ ပွၵ်ႈၶိုၼ်းမႃးတီႈဢွင်ႈပၢႆႈၽေးၼၼ်ႉၵူၺ်းၼႆၶႃႈ။ ဢၼ်ပဵၼ်ၼၢင်းယိင်းၵေႃႉၼႆႉလၢတ်ႈၼႆၶႃႈၼေႃႈ။ သုၼ်ႇတူဝ်မၼ်းၼၢင်းတႄႉၵေႃႈ ယွၼ်ႉပႆႇတမ်းၸႂ်လွင်ႈႁူမ်ႇလူမ်ႈၼႆၶႃႈ။ လႄႈၵေႃႈ ပႆႇႁတ်းၶဝ်ႈဝဵင်းမိူဝ်းၶိုၼ်းၼႆၶႃႈ။ ၼႂ်းၸႂ်တႄႉၵေႃႈ မီးၵၢင်ၸႂ်ၶႂ်ႈပွၵ်ႈမိူဝ်းႁိူၼ်းၶိုၼ်းယူႇၼႆၶႃႈဢေႃႈ။ ၽွင်းၵိုတ်းယိုဝ်းၵၼ်ပွၵ်ႈသွင်ၼႆႉၶႃႈ ၽၢႆႇသိုၵ်းမၢၼ်ႈၵေႃႈ မီးလွင်ႈတူင်ႉၼိုင် ၶဝ်ႈဢဝ်တီႈယူႇတီႈၵျွင်းမုၼ်ၸဝ်ႈ ဢၼ်ယၢၼ်ဝဵင်းမိၼ်းတတ်ႉ မွၵ်ႈ 5-6 လၵ်းၼၼ်ႉထႅင်ႈၼႆၶႃႈ။ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈႁၼ်သေၵေႃႈၵူဝ်ၼႆၶႃႈ။ ဢၼ်ၼၼ်ႉၵေႃႈ ဢမ်ႇႁတ်းယူႇပႅတ်ႈၼႆၶႃႈ။ ဢဝ်ၶိုၼ်းသိုပ်ႇလႅၼ်ႈပၢႆႈထႅင်ႈၼႆၶႃႈ။ ပေႃးၵူၼ်းမိူင်းလႅၼ်ႈၼႆၵေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၵေႃႈ ၸွမ်းႁွင်ႉယူႇၼႆၶႃႈ။ ပဵၼ်သမ်ႉဝႃႈ ၸွမ်းႁွင်ႉယူႇသေတႃႉၵေႃႈ ယွၼ်ႉၵူၼ်းမိူင်းၵူဝ်သိုၵ်းမၢၼ်ႈလႄႈ ဢမ်ႇမီးၽႂ်ၵိုတ်းၼႆၶႃႈ။ ဢေႃႈ ဢွၼ်ၵၼ်ပၢႆႈ ဢမ်ႇႁတ်းယူႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ၽၢႆႇသိုၵ်းမၢၼ်ႈၵေႃႈ ပႃးၶိူင်ႈၵွင်ႈၵၢင်ႇ ဢဵၼ်ႁႅင်းသမ်ႉၼမ်ႁိုဝ် ဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဵတ်းႁႂ်ႈယင်းပႆႇၸၢင်ႈယူႇၼႂ်းဝၢၼ်ႈၼႂ်းဝဵင်း ၼႂ်းႁိူၼ်းၼႂ်းယေးၽႂ်မၼ်းတႄႉတႄႉၼႆၶႃႈဢေႃႈ။ ၽူႈၶၢၼ်ပၢၵ်ႇ ၽၢႆႇတပ်ႉၵႅတ်ႇၶႄၵူၼ်းမိူင်းၶျၢင်းၵေႃႈ လၢတ်ႈတီႈသိုဝ်ႇၶၢဝ်ႇမိူၼ်ၵၼ်ၼႆၶႃႈဢေႃႈ။ ၸူဝ်ႈၽွင်းၵိုတ်းယိုဝ်းၼႆႉတႄႉၼႆၶႃႈ ၵူႈၽၢႆႇၽၢႆႇ လႆႈလူမ်ၸႂ်ယူႇဢိတ်းၼိုင်ႈၼႆၶႃႈ။ ၽၢႆႇတပ်ႉၵႅတ်ႇၶႄၵူၼ်းမိူင်းၶျၢင်းၶဝ်ၵေႃႈ ယင်းတိုၵ်ႉသိုပ်ႇၶဝ်ႈပွႆးတိုၵ်းလႆႈထႅင်ႈယူႇၼႆၶႃႈ။ ၵူၺ်းၼႃႇ ပေႃးဢဝ်ၶၢဝ်းယၢဝ်းဝႃႈတႄႉ တႃႇၽူႈဢႃႇယုယႂ်ႇ ၵူၼ်းထဝ်ႈၵူၼ်းၵႄႇၼၼ်ႉၶႃႈၼေႃႈ ပႄႉၵေႃႈ လုၵ်ႈဢွၼ်ႇၸိူဝ်းၼႆႉတႄႉၵေႃႈ တေဢမ်ႇပေႃးသင်ႇထုၵ်ႇၼႆၶႃႈဢေႃႈ။ ၸူဝ်ႈၽွင်းပၢႆႈၽေးၼႆႉၼႆၶႃႈ ဢၼ်သွၼ်ႈသေႃႉယူႇၼႂ်းထိူၼ်ႇၼႆႉၼႆၶႃႈၼေႃႈ ၽူႈဢႃႇယုယႂ်ႇ ဢၼ်တေၸၢင်ႈလူႉတၢႆ သုမ်းသၢႆၸႂ်ၵူႈၶၢဝ်းၼၼ်ႉၵေႃႈ ယင်းမီးဝႆႉထႅင်ႈယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ပဵၼ်ပၢင်တိုၵ်းမႃးၸိူဝ်းၼႆႉၼႆၶႃႈၼေႃႈ ပေႃးယဝ်ႉၵေႃႈ ယွၼ်ႉပိူဝ်ႈပဵၼ်ၶၢဝ်းႁိုဝ်ၶၢဝ်းၾူၼ်ၼႆၶႃႈၼေႃႈ သင်ဝႃႈၾူၼ်တူၵ်းမႃးၸိူဝ်းၼႆႉၵေႃႈ ၽူႈဢႃႇယုယႂ်ႇလႄႈ လုၵ်ႈဢွၼ်ႇတႄႉၵေႃႈ တိုၼ်းတေမီးလွင်ႈယၢပ်ႇၽိုတ်ႇယူႇၼႆၶႃႈ။ ယွၼ်ႉၼၼ်ၼႆၶႃႈ လႆႈၵိုတ်းယိုဝ်းၸူဝ်ႈၶၢဝ်းၼႆႉ ၽွင်းၼႆႉၵေႃႈ ၵူၼ်းမိူင်းတေလႆႈလူမ်ၸႂ် ၵူႈၽၢႆႇ ၸဵမ်ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃၸိူဝ်းၼႆႉၼႆၶႃႈဢေႃႈ။ ၽၢႆႇ CDF ၶဝ်ႁၼ်ထိုင်ၸိူင်ႉၼႆၼႆၶႃႈ။ ၼွၵ်ႈလိူဝ်ၼၼ်ႉၶႃႈ ၽူႈၶၢၼ်ပၢၵ်ႇၵေႃႈ ယင်းလၢတ်ႈပႃးဝႃႈ တပ်ႉၵႅတ်ႇၶႄၵူၼ်းမိူင်းၶျၢင်းၶဝ်လႄႈ ၵူၼ်းမိူင်းၸိူဝ်းပၢႆႈၽေး ဢၼ်လႆႈယူႇတီႈလဵဝ်ၵၼ်ၵေႃႈမီးၼႆၶႃႈဢေႃႈ။ ပၢႆႈၵႂႃႇယူႇၸွမ်းၵၼ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ မီးလွင်ႈႁူမ်ႇလူမ်ႈတႃႇၵူၼ်းမိူင်းၼႆၶႃႈဢေႃႈ။ သင်ၸိူဝ်ႉဝႃႈ သိုၵ်းမၢၼ်ႈ ၶႂ်ႈပိုတ်းယိုဝ်းမိူဝ်ႈလႂ်မႃးၵေႃႈ ပိုတ်းယိုဝ်းၼၼ်ႉၼႃႇၼေႃႈ ၵူၼ်းမိူင်းၵေႃႈ တေၸၢင်ႈလူႉသၢႆၸႂ်ငၢႆႈၼႆၶႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈၵူၼ်းမိူင်းၵေႃႈ ႁၼ်ထိုင်ဝႃႈ ပေႃးလႆႈယူႇၸွမ်းတပ်ႉၵႅတ်ႇၶႄၶဝ်ၼႆၵေႃႈ တိုၼ်းမီးလွင်ႈႁူမ်ႇလူမ်ႈၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇယူႇၸွမ်းတပ်ႉႁူမ်ႇလူမ်ႈၸိူဝ်းၼႆႉၼႆၶႃႈ။ ၽၢႆႇတၢင်းတပ်ႉႁူမ်ႇလူမ်ႈၶဝ်ၵေႃႈ ဢမ်ႇၸၢင်ႈႁႂ်ႈၵူၼ်းမိူင်းၸိူဝ်းၼႆႉ ၶႂ်ႈၵႂႃႇယူႇတၢင်ႇတီႈၼႆၶႃႈဢေႃႈ။ ယႃႇပေမႃးယူႇၸွမ်းၸုမ်းတပ်ႉႁဝ်းၼႆၵေႃႈ သမ်ႉဢမ်ႇၸႂ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ပႄႉၵေႃႈ တီႈဢၼ်တႃႇတေပၢႆႈၵႂႃႇယူႇထႅင်ႈၼၼ်ႉၵေႃႈ သမ်ႉဢမ်ႇမီးၼမ်ၼႆၶႃႈ။ တႃႇၵူၼ်းပၢႆႈၽေးၶဝ် ပေႃးတေၸၢင်ႈၵႂႃႇယူႇထႅင်ႈတၢင်ႇတီႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်ၸွမ်းႁူၺ်ႈၸွမ်းလွႆၼႆၸိူဝ်းၼႆႉၼႆၶႃႈဢေႃႈ။ ၵဵဝ်ႇလွင်ႈဢၼ်သိုၵ်းမၢၼ်ႈယိုၼ်ႈမိုဝ်းၵိုတ်းယိုဝ်းၵၼ်ပွၵ်ႈၼႆႉၶႃႈ ၽၢႆႇတပ်ႉၵႅတ်ႇၶႄၵူၼ်းမိူင်းၶျၢင်းၵေႃႈ ႁၼ်ထိုင်ဝႃႈ ဢမ်ႇၸႂ်ႈဝႃႈ သိုၵ်းမၢၼ်ႈဢီးလူႁၼ်ထိုင်ၵူၼ်းမိူင်းၸိူဝ်းပၢႆႈၽေးသေ လႆႈၸႂ်ၵိုတ်းယိုဝ်းၵၼ်ၼႆၶႃႈ။ ယွၼ်ႉၼၼ်ၼႆၶႃႈ ၽၢႆႇတပ်ႉၵႅတ်ႇၶႄၵူၼ်းမိူင်းႁဝ်း ႁၼ်ထိုင်ဝႃႈ သိုၵ်းမၢၼ်ႈတိုၼ်းမီးၽႅၼ်ၵၢၼ်ၼႂ်းႁူဝ်ၶဝ်ဝႆႉယူႇဝႃႈ ၶဝ်တေသိုပ်ႇႁဵတ်းသင်ထႅင်ႈ သိုပ်ႇဝၢင်းၽႅၼ်ၵၢၼ်သိုၵ်းၸိူင်ႉႁိုဝ်ထႅင်ႈၼႆၶႃႈဢေႃႈ။ လွင်ႈဢၼ် CDF တပ်ႉၵႅတ်ႇၶႄၵူၼ်းမိူင်းၶျၢင်းၶဝ်ၼႆၶႃႈ ၶဝ်ႈပွႆးတိုၵ်းယူႇၼႆႉၵေႃႈ ဢမ်ႇၸႂ်ႈတႃႇဝဵင်းမိၼ်းတတ်ႉလႄႈ ၸႄႈမိူင်းၶျၢင်း တီႈလဵဝ်ၵူၺ်းၼႆၶႃႈဢေႃႈ။ ပဵၼ် ႁၼ်ထိုင်ဝႃႈ ပဵၼ်ၶဝ်ႈပွႆးတိုၵ်းတႃႇတူဝ်ႈမိူင်းႁူမ်ႈတုမ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ယူႇတီႈၽၢႆႇတၢင်း CDF ၶဝ်ၵေႃႈ လၢတ်ႈၼႄၵၢင်ၸႂ်ၶဝ် တီႈသိုဝ်ႇၶၢဝ်ႇၼၼ်ႉၶႃႈၼႃႇၼေႃႈ။ ၽူႈၶၢၼ်ပၢၵ်ႇၶႃႈ ယင်းသိုပ်ႇလၢတ်ႈပႃးထႅင်ႈၶႃႈဢေႃႈ။ ၸူဝ်ႈၽွင်းပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ ၶဝ်ႈတင်း 2-3 လိူၼ်မႃးၼႆႉၼႆၶႃႈ ပဵၼ်ပၢင်တိုၵ်းၼိုင်ႈပွၵ်ႈၵေႃႈ လႆႈတူဝ်ထူပ်းယူႇၵူႈပွၵ်ႈၼႆၶႃႈ။ ႁူႉတီႈယုပ်ႈယွမ်းတူဝ်ၵဝ်ႇပႃးသေၼႆၶႃႈ ဢၼ်လႆႈလူႉတၢႆၵႂႃႇၼႂ်းပၢင်တိုၵ်းၸိူဝ်းၼၼ်ႉၵေႃႈ တိုၼ်းပဵၼ်ၽူႈႁတ်းႁၢၼ်ၵႂႃႇယူႇၵူႈၵေႃႉ တိုၼ်းပဵၼ်တီႈဢၼ်ၵိုၵ်းပိုၼ်းၵႂႃႇၼႆၶႃႈ။ ၽၢႆႇတပ်ႉၵႅတ်ႇၶႄၵူၼ်းမိူင်းၶျၢင်း ပိုၼ်ၽၢဝ်ႇဝႆႉၶႃႈ ဝၢႆးသေၶွင်ႇသီႇသိုၵ်းမၢၼ်ႈ ယိုတ်းဢမ်းၼၢတ်ႈမႃးယဝ်ႉၼႆၶႃႈၼေႃႈ ပၢင်တိုၵ်းတႄႇပဵၼ်မႃးတီႈဝဵင်းမိၼ်းတတ်ႉ တီႈဝဵင်းမိၼ်းတတ်ႉၼႆၶႃႈၼေႃႈ ၼႂ်းဝၼ်းထီႉ 24 လိူၼ်ဢေႇပရႄႇ ပီ 2021 တေႃႇဝႃႈထိုင်ဝၼ်းထီႉ 10 လိူၼ်ၸုၼ်ႇ ပီ 2021 ၼႆၶႃႈ။ ဢၼ်ၼႆႉ ၸူဝ်ႈၽွင်းပဵၼ်ပၢင်တိုၵ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းလူႉတၢႆၽွင်းပၢင်တိုၵ်းၼႂ်းမိူင်းၶျၢင်းၼႆႉ ႁူမ်ႈတင်းသဵင်ႈၵေႃႈ ၽၢႆႇၶွင်ႇသီႇသိုၵ်းမၢၼ်ႈၼႆႉၶႃႈ မီးယူႇ 123 ၵေႃႉၼႆၶႃႈ။ ဢေႃႈ ၽၢႆႇတပ်ႉၵႅတ်ႇၶႄၵူၼ်းမိူင်းၶျၢင်းတႄႉၵေႃႈ မီးယူႇ 45 ၵေႃႉၼႆၶႃႈ။ ၵူၼ်းမိူင်းယူဝ်းယူဝ်း ဢၼ်လႆႈၶၢမ်ႇၸၢၵ်ႇပၢင်တိုၵ်းသေ လူႉတၢႆၸွမ်းၵေႃႈ မီးယူႇသၢမ်ၵေႃႉၼႆၶႃႈ။ ဢေႃႈ ဢၼ်ၼႆႉပဵၼ်ပၢင်တိုၵ်းတၢင်းမိူင်းၶျၢင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လၢႆလိူၼ်မႃးယဝ်ႉၶႃႈၼေႃႈ။ ဢေႃႈၶႃႈ ၵူၼ်းမိူင်းၵေႃႈ ပႆႇၸၢင်ႈပွၵ်ႈၶိုၼ်းႁိူၼ်းလီလီၼၼ်ႉၶႃႈ။ ဢေႃႈ ပႅၵ်ႉသမ်ႉဝႃႈ ၵိုတ်းယိုဝ်းၵၼ်ဝႆႉၸူဝ်ႈၶၢဝ်းၼႆသေတႃႉၵေႃႈၶႃႈၼေႃႈ ဢမ်ႇပႆႇမီးၽွၼ်းလီပုၼ်ႈတႃႇၵူၼ်းမိူင်း။ ႁူမ်ႈပႃးထႅင်ႈ ၼႂ်းဝဵင်းမိၼ်းတတ်ႉၼၼ်ႉၵေႃႈ ၽၢႆႇသိုၵ်းမၢၼ်ႈၶဝ်ၵေႃႈ ၶဝ်ႈဢဝ်တီႈယူႇဝႆႉယူႇတင်းၼမ်ၼၼ်ႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸူဝ်ႈၽွင်းတေႃႈလဵဝ်တႄႉၵေႃႈ ပဵၼ်ၽွင်းၶၢဝ်းယၢမ်းၵိုတ်းယိုဝ်းၼၼ်ႉၶႃႈၼႃႇၼေႃႈ။ ၶၢဝ်းတၢင်းၼႃႈသမ်ႉ တေသိုပ်ႇပဵၼ်ၸိူင်ႉႁိုဝ်ၼႆၵေႃႈ လီသူၼ်ၸႂ်ယူႇလွင်ႈၼိုင်ႈၼႆၶႃႈ။ ဢေႃႈ ႁဝ်းၶႃႈၵေႃႈ ပႂ်ႉသိုပ်ႇတူၺ်းၸွမ်းၵၼ်ၼႆၶႃႈ။ ထႅင်ႈၽၢႆႇၼိုင်ႈၵေႃႈ မိူၼ်ၸိူင်ႉၼင်ႇ တပ်ႉသိုၵ်းမၢၼ်ႈၶဝ်ၶႃႈၼေႃႈ ပိုၼ်ၽၢဝ်ႇၵိုတ်းယိုဝ်းဝႆႉယူႇသေတႃႉၵေႃႈ ၶဝ်ၸင်ႇယင်းတိုၵ်ႉပိုတ်းယိုဝ်းတင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယူႇၼၼ်ႉၶႃႈ။ ဢေႃႈ ဢၼ်ၼႆႉၵေႃႈ လီလႆႈမႆႈၸႂ်ဝႆႉယူႇမိူၼ်ၵၼ်ၶႃႈ။ ဢေႃႈၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းလွင်ႈပၢင်တိုၵ်း ဢၼ်ပဵၼ်ၼႂ်းၶူဝ်းၼႂ်းဝဵင်းၵႂႃႇၸွမ်းၵၼ်ၶႃႈၼေႃႈ တီႈတၢင်းမၼ်းတလေး တၢင်းဝဵင်းလိူဝ်ႇၼႆႉၶႃႈ။ ဢွၼ်တၢင်းသုတ်းတႄႉ ၵႂႃႇတူၺ်းပၢင်တိုၵ်းတၢင်းတိူင်းမၼ်းတလေး ဢၼ်ပဵၼ်ၵႂႃႇမိူဝ်ႈၼႆႉၸွမ်းၵၼ်ၶႃႈၼေႃႈ။ ၸုမ်းသိုၵ်းမုတ်ႉ မီးၸိုဝ်ႈဝႃႈ ၸီးရူဝ်း ၼႆၶႃႈဢေႃႈ။ ၸုမ်းသိုၵ်းမုတ်ႉဢၼ်ၼႆႉၶႃႈ ၶဝ်တိုၵ်းတပ်ႉပလိၵ်ႈမၢၼ်ႈ ၼႂ်းၸႄႈဝဵင်းငၢၼ်းသုၼ်ႇ ၼႆၶႃႈဢေႃႈ။ ၽၢႆႇပလိၵ်ႈမၢၼ်ႈ လႆႈတူၵ်းသုမ်းၵႂႃႇသွင်ၵေႃႉ ၼႆၶႃႈ။ ဢၼ်ၼႆႉပဵၼ်ၽၢႆႇၸုမ်းသိုၵ်းမုတ်ႉၵေႃႉၶဝ်တိုၵ်း ၽၢႆႇတပ်ႉပလိၵ်ႈမၢၼ်ႈၶႃႈဢေႃႈ။ ဢၼ်ပဵၼ်တီႈဝဵင်းငၢၼ်းသုၼ်ႇ တၢင်းတိူင်းမၼ်းတလေးၼႆႉၶႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 6 ၶႃႈၼေႃႈ ယၢမ်းၵၢင်ၼႂ်ၼႆႉၶႃႈဢေႃႈ ၸုမ်းသိုၵ်းမုတ်ႉ ၸီးရူဝ်း ၼႆၶႃႈဢေႃႈ ၶဝ်တိုၵ်းတပ်ႉပလိၵ်ႈမၢၼ်ႈ မိၼ်းၼေႇၵူင်း တီႈဝဵင်းငၢၼ်းၸုၼ်ႇ ၸႄႈဝဵင်းမျဵၼ်းၶျၢၼ်ႇ တိူင်းမၼ်းတလေး ၼႆၶႃႈဢေႃႈ။ ၽၢႆႇပလိၵ်ႈမၢၼ်ႈ လႆႈတူၵ်းသုမ်းၵႂႃႇသွင်ၵေႃႉ ၼႆၶႃႈ။ ၸုမ်းသိုၵ်းမုတ်ႉ ၸီးရူဝ်း တီႈဝဵင်းမျဵၼ်းၶျၢၼ်ႇ ၶဝ်ပိုၼ်ၽၢဝ်ႇၵႂႃႇဝႃႈ လႆႈၶဝ်ႈတိုၵ်းတပ်ႉပလိၵ်ႈမၢၼ်ႈ မိၼ်းၼေႇၵူင်း ၼႆၶႃႈ ဢၼ်မီးတီႈဝဵင်းငၢၼ်းၸုၼ်ႇသေ သွင်ၽၢႆႇလႆႈပိုတ်းယိုဝ်းၵၼ်ယူႇမွၵ်ႈ 20 မိၼိတ်ႉ ၸိူဝ်းၼႆႉ ၼႆၶႃႈ။ မိူဝ်ႈၼႆႉ ယၢမ်းၵၢင်ၼႂ်ၶႃႈဢေႃႈ ၽၢႆႇပလိၵ်ႈမၢၼ်ႈ တူၵ်းသုမ်းဢမ်ႇယွမ်းသွင်ၵေႃႉ ဢၼ်မၢတ်ႇၸဵပ်းၵေႃႈ တေမီးယူႇ ၼႆၶႃႈ။ ၽၢႆႇၸုမ်းသိုၵ်းမုတ်ႉ ၸီးရူဝ်းတႄႉ ဢမ်ႇမီးလွင်ႈမၢတ်ႇၸဵပ်း တူၵ်းသုမ်းသေၵေႃႉ ဝႃႈၼႆၶႃႈဢေႃႈ။ ဢၼ်ၼႆႉ ၽၢႆႇၸုမ်းသိုၵ်းမုတ်ႉၶဝ်ၵေႃႈ ဢွၵ်ႇမႃးပိုၼ်ၽၢဝ်ႇၵမ်းသိုဝ်ႈၶႃႈ တၢင်းဝဵင်းငၢၼ်းၸုၼ်ႇ ၼႆၶႃႈၼေႃႈ။ ဢၼ်ၼႆႉ တေပဵၼ်ၽၢႆႇၸုမ်းသိုၵ်းမုတ်ႉ ၶဝ်ႈတိုၵ်းတပ်ႉပလိၵ်ႈမၢၼ်ႈ ၼႆၶႃႈ။ ၶိုၼ်းၵႂႃႇတူၺ်း မိူဝ်ႈဝႃး ဝၼ်းထီႉ 22 လိူၼ်ထူၼ်ႈ 6 ယၢမ်းၵၢင်ၼႂ်ၼႆႉၶႃႈ။ မိူဝ်ႈဝႃး ယၢမ်းၵၢင်ၼႂ်ၼႆႉသမ်ႉ တေပဵၼ်ၽၢႆႇၸုမ်းသိုၵ်းမၢၼ်ႈ ၶဝ်ႈတိုၵ်းယိုဝ်း ၸုမ်းၵႅတ်ႇၶႄၵူၼ်းမိူင်း တီႈတၢင်းဝဵင်းလိူဝ်ႇဢွၼ်တၢင်းၶႃႈဢေႃႈ။ ၸုမ်းသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၶဝ်ၶႃႈၼေႃႈ ၶဝ်ႈတိုၵ်းလုမ်းၵႅတ်ႇၶႄၵူၼ်းမိူင်း တီႈဝဵင်းမၼ်းတလေး ဢၼ်မီးတီႈသဵၼ်ႈတၢင်းမၢႆ 54 ၼႆၶႃႈ တီႈဝဵင်း ၶျၢၼ်းယႃႇတႃႇသီႇ ၼႆၶႃႈၼေႃႈ ၼႂ်းၸႄႈဝဵင်းမၼ်းတလေးၶႃႈဢေႃႈ။ သွင်ၽၢႆႇလႆႈပိုတ်းယိုဝ်းၵၼ်ႁၢဝ်ႈႁႅင်းၶႃႈဢေႃႈ။ ထိုင်တီႈဝဵင်းမၼ်းတလေးၼႆႉ တေလႆႈဝႃႈ ၼႂ်းပိုၼ်ႉတီႈၸိူဝ်းၼၼ်ႉ ပဵၼ်ဝဵင်းႁၢမ်းၵႂႃႇၶႃႈၼေႃႈ။ ၵူၼ်းမိူင်းၵေႃႈ ဢမ်ႇႁတ်းဢွၵ်ႇႁိူၼ်းယေး ယဝ်ႉၵေႃႈ လႆႈႁၼ်ၵႂၼ်းၾႆး ပေႃးတဵမ်ၵႂႃႇသဵင်ႈၶႃႈ။ လႆႈႁူႉဝႃႈ ၽၢႆႇသိုၵ်းမၢၼ်ႈ ႁပ်ႉႁူႉၶၢဝ်ႇငၢဝ်းလီငၢမ်းသေယဝ်ႉ ၸင်ႇၶဝ်ႈတိုၵ်း PDF တီႈဝဵင်းမၼ်းတလေးၼၼ်ႉ ၼႆၶႃႈဢေႃႈ။ ၽၢႆႇသိုၵ်းမၢၼ်ႈၶဝ် လႆႈႁပ်ႉႁူႉၶၢဝ်ႇငၢဝ်းလီငၢမ်း ယဝ်ႉၵေႃႈ မီးၽႅၼ်ၵၢၼ်လီငၢမ်းသေ ၸင်ႇၵႂႃႇၶဝ်ႈတိုၵ်း PDF ၶဝ် ၼႆၶႃႈ။ ၵဵဝ်ႇလူၺ်ႈလွင်ႈမိူဝ်ႈဝႃး တီႈဝဵင်းမၼ်းတလေးၼႆႉၶႃႈၼေႃႈ သိုဝ်ႇၶၢဝ်ႇ RFA တႄႉ ဢွၵ်ႇၶၢဝ်ႇၵႂႃႇဝႃႈ သိုၵ်းမၢၼ်ႈတင်းၸုမ်းၵႅတ်ႇၶႄၵူၼ်းမိူင်း PDF ၶႃႈ ပိုတ်းယိုဝ်းၵၼ်တီႈဝဵင်းၶျၢၼ်းမျႃႉတႃႇၸီႇၼၼ်ႉ ၽၢႆႇသိုၵ်းမၢၼ်ႈ ဢၼ်ပဵၼ်ၽူႈမီးၸၼ်ႉသုင် သိုၵ်းမၢၼ်ႈၶႃႈၼေႃႈ ငဝ်ႈငုၼ်းတိူင်းသိုၵ်းပွတ်းၵၢင် ၸၼ်ႉၸဝ်ႈသိုၵ်းလူင် တူၵ်းသုမ်းၵႂႃႇၼိုင်ႈၵေႃႉ ဝႃႈၼႆၶႃႈဢေႃႈ။ လႆႈတူၵ်းပဵၼ်ဝႃႈ ၽူႈမီးၸၼ်ႉၵမ်းသိုဝ်ႈၶႃႈ ဢၼ်တူၵ်းသုမ်းၵႂႃႇတီႈတၢင်းဝဵင်းလိူဝ်ႇ မိူဝ်ႈဝႃးၼႆႉၶႃႈဢေႃႈ။ သိုၵ်းမၢၼ်ႈႁေႃႈၵႃးဢွၼ်ႇ ၶဝ်ႈၵႂႃႇၼႂ်းဝၢင်းႁိူၼ်းတိုၵ်း ဢၼ်မီးၸုမ်းၵႅတ်ႇၶႄၵူၼ်းမိူင်း PDF MDY ၶဝ်ယူႇသဝ်းဝႆႉ တီႈသဵၼ်ႈတၢင်း 54 တီႈဝဵင်းၶျၢၼ်းမျႃႉတႃႇၸီႇ တီႈဝဵင်းလိူဝ်ႇ ဢမ်ႇၼၼ်ၵေႃႈ ဝဵင်းမၼ်းတလေးၶႃႈၼေႃႈ။ သွင်ၽၢႆႇလႆႈပိုတ်းယိုဝ်းၵၼ်လႄႈ သိုၵ်းမၢၼ်ႈၸၼ်ႉၸဝ်ႈသိုၵ်းလူင် ဢိၵ်ႇၽူႈမီးၸၼ်ႉသိုၵ်းမၢၼ်ႈထႅင်ႈတၢင်ႇၵေႃႉ ၸင်ႇလႆႈတူၵ်းသုမ်းၵႂႃႇ ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၶႃႈ ၽၢႆႇသိုၵ်းမၢၼ်ႈတႄႉၵေႃႈ ပိုၼ်ၽၢဝ်ႇၵႂႃႇဝႃႈ ၽၢႆႇၸုမ်းၵႅတ်ႇၶႄၵူၼ်းမိူင်း ဝဵင်းလိူဝ်ႇၼႆႉ တူၵ်းသုမ်းၵႂႃႇသီႇၵေႃႉ၊ သိုၵ်းမၢၼ်ႈတီႉၺွပ်းလႆႈ ၽူႈၶဝ်ႈၸုမ်းတပ်ႉၵႅတ်ႇၶႄၵူၼ်းမိူင်းၶႃႈၼေႃႈ ပႅတ်ႇၵေႃႉၼႆၶႃႈ။ သိမ်းလႆႈပႃးထႅင်ႈ ၶိူင်ႈယိပ်းၵွင်ႈၵၢင်ႇၵမ်ႈၽွင်ႈ၊ ၽၢႆႇသိုၵ်းမၢၼ်ႈၵေႃႈ မီးလွင်ႈမၢတ်ႇၸဵပ်းၵႂႃႇယူႇမိူၼ်ၵၼ်ၼႆၶႃႈဢေႃႈ။ မိူဝ်ႈဝႃးၼႆႉ တေလႆႈဝႃႈပဵၼ်ပၢင်တိုၵ်း ၼႂ်းၶူဝ်းၼႂ်းဝဵင်း၊ ၽၢႆႇသိုၵ်းမၢၼ်ႈၵေႃႈ ယင်းပၢႆႈဢဝ်ၵႃးၵၢပ်ႇလဵၵ်းၸိူဝ်းၼႆႉ ၶဝ်ႈမႃးတူင်ႉၼိုင်ၼႂ်းဝဵင်းၸိူဝ်းၼႆႉပႃးၼႆၶႃႈ။ ဝၢႆးသေ သိုၵ်းမၢၼ်ႈတင်းၸုမ်းၵႅတ်ႇၶႄၵူၼ်းမိူင်း PDF ၶဝ် ပိုတ်းယိုဝ်းၵၼ်ယဝ်ႉၼၼ်ႉၶႃႈ သိုၵ်းမၢၼ်ႈ ပိုတ်းယိုဝ်းၵွင်ႈၵႃႈပွင်ႇၵႃႈပဵၼ်ၶႃႈဢေႃႈ။ ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၵူဝ်ႁေ သမ်ႉပေႃးဢမ်ႇႁတ်းဢွၵ်ႇၵႂႃႇႁႃႁဵတ်းၵၢၼ် ၸိူဝ်းဢၼ်မီးယူႇႁိမ်းႁွမ်းၸိူဝ်းၼၼ်ႉၼႆၵေႃႈ ဢမ်ႇႁတ်းဢွၵ်ႇတၢင်းၼွၵ်ႈႁိူၼ်းၼႆၶႃႈ။ ႁဵတ်းႁႂ်ႈမိူဝ်ႈဝႃးၼႆႉၶႃႈၼေႃႈ ဝဵင်းလိူဝ်ႇၼႆႉ မိူၼ်ၸိူင်ႉၼင်ႇဝဵင်းႁၢမ်းၵႂႃႇၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ သွင်ၽၢႆႇ တေလႆႈဝႃႈ ပိုတ်းယိုဝ်းၵၼ်ႁၢဝ်ႈႁႅင်း ၽၢႆႇသိုၵ်းမၢၼ်ႈ ယင်းလႆႈဢဝ်ၵႃးၵၢပ်ႇလဵၵ်းဢွၵ်ႇမႃးတူင်ႉၼိုင် ယဝ်ႉၵေႃႈ ၵူတ်ႇထတ်းၸႅတ်ႈထၢမ်ၵူၼ်းမိူင်း ၸိူဝ်းၵႂႃႇမႃး ၸိူဝ်းသဵၼ်ႈတၢင်းတၢင်ႇတီႈၸိူဝ်းၼႆႉၶႃႈၼေႃႈ ႁၢဝ်ႈႁႅင်းမိူၼ်ၵၼ်ၼႆၶႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ထူၼ်ႈ 6 ယၢမ်းၵၢင်ၼႂ် 6 မူင်းပၢႆ 45 မိၼိတ်ႉ ယၢမ်းၵၢင်ၼႂ်ၸဝ်ႉၼႆႉၵူၺ်းၼင်ႇၵဝ်ႇၶႃႈဢေႃႈ။ ၸေႃႇဢေးၼႆၶႃႈ ၸဝ်ႈၶွင်လၢၼ်ႉၼမ်ႉၼဵင်ႈၸဵမ်း ဢႃႇယုင်ႇဢူးၶႃႈၼေႃႈ ဢၼ်မီးတီႈသဵၼ်ႈတၢင်းမၢႆ 10 တီႈရိမ်ႇယႅင်ႇ ပွၵ်ႉ 13 ၸႄႈဝဵင်းလၢႆႇ တိူင်းတႃႈၵုင်ႈၼႆၵေႃႈ ၵွပ်ႈပိူဝ်ႈဝႃႈ ၸဝ်ႈၶွင်လၢၼ်ႉၵေႃႉၼႆႉၶႃႈၼေႃႈ ပဵၼ်ၵူၼ်းသူင်ႇၶၢဝ်ႇပၼ်ၸုမ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼႆလႄႈ ထုၵ်ႇၵူၼ်းဢမ်ႇႁူႉၸိုဝ်ႈဢမ်ႇႁူႉၸုမ်း ဢဝ်ၵွင်ႈပိုတ်းယိုဝ်းၶႃႈႁႅမ်တၢႆမိူၼ်ၵၼ်ၼႆၶႃႈဢေႃႈ။ တေလႆႈဝႃႈ ၽွင်းၼႆႉၵေႃႈ တီႈတၢင်းတိူင်းမၼ်းတလေး တိူင်းတႃႈၵုင်ႈ တၢင်းမိူင်းၶျၢင်းၶႃႈၼေႃႈ လႆႈဝႃႈ မီးလွင်ႈပိုတ်းယိုဝ်းၵၼ်ယူႇႁၢဝ်ႈႁႅင်း ၵူၺ်းၵႃႈ တၢင်းမိူင်းၶျၢင်းၼႆႉတႄႉၵေႃႈ ၵိုတ်းယိုဝ်းၵၼ်ဝႆႉၸူဝ်ႈၶၢဝ်းၼႆၶႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ၵူၼ်းပႆၽေးၵေႃႈ တုၵ်ႉၶၼႃႇ ၼၼ်ႉၶႃႈၼေႃႈ ၶဝ်ႈၼမ်ႉတၢင်းၵိၼ်ၸိူဝ်းၼႆႉၵေႃႈ ဢမ်ႇၶုမ်ႇထူၼ်ႈၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းတၢင်းဝဵင်းမိူင်းမွၵ်ႇၼႆၶႃႈၼေႃႈ ၼႂ်းၸႄႈမိူင်းၶၢင်ၼႆႉ ဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ၵႂႃႇမိူဝ်ႈဝႃးၼႆႉၶႃႈဢေႃႈ။ ဢၼ်ၼႆႉၵေႃႈ လီလႆႈမႆႈၸႂ်ယူႇၼႆၶႃႈၼေႃႈ ယွၼ်ႉပိူဝ်ႈဝႃႈ ပဵၼ်တီႈၼႂ်းႁူင်းႁဵၼ်း တီႈဢၼ်မီးလုၵ်ႈဢွၼ်ႇၼမ်ၼၼ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 22 မိူဝ်ႈဝႃးၼႆႉၶႃႈ လိူၼ်ၸုၼ်ႇ ပီ 2021 ယၢမ်းၵၢင်ၼႂ် မွၵ်ႈ 9 မူင်းၶိုင်ႈၼႆႉၶႃႈဢေႃႈ မၢၵ်ႇတႅၵ်ႇတီႈႁူင်းႁဵၼ်းၸၼ်ႉသုင် ဢၼ်မီးၼႂ်းပွၵ်ႉၶႃႇၼၢၼ်ႇ ဝဵင်းမိူင်းမွၵ်ႇ ၸႄႈမိူင်းၶၢင်ၶႃႈ ႁဵတ်းႁႂ်ႈၵူၼ်းႁဵတ်းလိူမ်ႈလႆမူတ်းသႂ် တီႈၼႂ်းႁူင်းႁဵၼ်းၵေႃႉၼိုင်ႈ ႁူမ်ႈပႃး မေႃသွၼ်တီႈၼႂ်းဝဵင်းၵေႃႉၼိုင်ႈၼႆၶႃႈ လႆႈတၢင်းမၢတ်ႇၸဵပ်းၵႂႃႇယူႇၶႃႈဢေႃႈ။ တူဝ်မိၼ်းဢွင်ႇလႅင်ႇၵေႃႈ ၵေႃႉၵႂႃႇၶိုၼ်ႈႁွတ်ႈမိူၼ်ၵၼ်ၶႃႈ။ ၼႂ်းပီ 2021 ၼႆႉၵေႃႈ မိၼ်းဢွင်ႇလႅင်ႇၵႂႃႇၶိုၼ်ႈႁွတ်ႈထႅင်ႈၵမ်းၼိုင်ႈယဝ်ႉၶႃႈဢေႃႈ။ ၼႂ်းပီၼႆႉၵေႃႈၶႃႈၼေႃႈ ၵူၺ်းၵႃႈပီၼႆႉၶႃႈ မိၼ်းဢွင်ႇလႅင်ႇဢွၵ်ႇၶၢဝ်းတၢင်းၵႂႃႇၼႆႉ တေလႆႈဝႃႈ မၼ်းလၢၵ်ႇလၢႆးယူႇဢၼ်ၼိုင်ႈၶႃႈဢေႃႈ။ ဢေႃႈၶႃႈ ပႃးၸဵမ် ဢူးတေႇၸႃႉၶႃႈၼေႃႈ ဢၼ်ပဵၼ်ၶွမ်ႇပၼီႇဢဵၼ်ႁႅင်းယႂ်ႇ ဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈၸိူဝ်းၼႆႉၵေႃႈ ၵႂႃႇၸွမ်းမိူၼ်ၵၼ်ၶႃႈဢေႃႈ။ ႁူမ်ႈပႃးထႅင်ႈ မိၼ်းဢွင်ႇလႅင်ႇ လႆႈၵႂႃႇလဵပ်ႈႁဵၼ်းပႃး ၵူႈလွင်ႈလွင်ႈၶႃႈၼေႃႈ မိူၼ်ၸိူင်ႉၼင်ႇ ၶိူင်ႈယိပ်းၵွင်ႈၵၢင်ႇ ၼႂ်းရတ်ႉသျႃးၸိူဝ်းၼႆႉၼႄႇ ႁူမ်ႈပႃးထႅင်ႈ ၽၢႆႇတပ်ႉၼမ်ႉၶဝ်ၵေႃႈ ပႃးၵႂႃႇၸွမ်းၶႃႈဢေႃႈ။ ပွၵ်ႈၼႆႉၶႃႈ ဢၼ်ပဵၼ်ၽူႈၵွၼ်းၽၢႆႇတပ်ႉၼမ်ႉၶွင်သိုၵ်းမၢၼ်ႈၼႆႉၵေႃႈ တေၶိုၼ်းသိုပ်ႇဢွၵ်ႇၶၢဝ်းတၢင်းၵႂႃႇထႅင်ႈ ပၢင်ၼႄၶိူင်ႈၵွင်ႈၵၢင်ႇ ဢၼ်ၵဵဝ်ႇတင်းတပ်ႉၼမ်ႉၸိူဝ်းၼႆႉပႃးထႅင်ႈၶႃႈဢေႃႈ။ ပေႃးဝႃႈပၢင်ၵုမ်ဢၼ်ၼႆႉယဝ်ႉတူဝ်ႈၵႂႃႇၶႃႈ။ ၵူၺ်းၵႃႈ ၵၢၼ်ဢွၵ်ႇၶၢဝ်းတၢင်းၶွင်မိၼ်းဢွင်ႇလႅင်ႇပွၵ်ႈၵမ်းၼႆႉၶႃႈၼေႃႈ ပႅၵ်ႉသမ်ႉဝႃႈလႆႈဢုပ်ႇဢူဝ်းၵၼ်တင်းၽူႈဢၼ်ပဵၼ်ၽွင်းလူင်ၽၢႆႇၵႅတ်ႇၶႄၶွင်မိူင်းရတ်ႉသျႃးသေတႃႉၵေႃႈ ထႅင်ႈၽၢႆႇၼိုင်ႈတႄႉ ၽူႈၶၢၼ်ပၢၵ်ႇလူင်ပွင်ၸိုင်ႈရတ်ႉသျႃးလၢတ်ႈဝႃႈ ၸွမ်ၸိုင်ႈရတ်ႉသျႃး ဝလႃႇတီႇမီႇ ပူႇတိၼ်ႇၶႃႈၼေႃႈ ဢမ်ႇမီးၽႅၼ်ၵၢၼ်တႃႇႁူပ်ႉထူပ်းၸွမ်းၵၼ်တင်းမိၼ်းဢွင်ႇလႅင်ႇ ပွင်ႇဝႃႈမိၼ်းဢွင်ႇလႅင်ႇ တေဢမ်ႇႁူပ်ႉထူပ်းတင်းပူႇတိၼ်ႇ ဢေႃႈၶႃႈ ဢမ်ႇၸၢင်ႈႁူပ်ႉထူပ်းတင်းပူႇတိၼ်ႇၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ပေႃးဢဝ်ၶေႃႈၵႂၢမ်းလၢတ်ႈၶႃႈၼေႃႈ ဢမ်ႇမီးၽႅၼ်ၵၢၼ်တႃႇတေႁူပ်ႉထူပ်းတင်းမိၼ်းဢွင်ႇလႅင်ႇၼႆၵေႃႈ ပွင်ႇဝႃႈ ဢဝ်ပဵၼ်ၶေႃႈၵႂၢမ်းလီၼၼ်ႉၶႃႈၼႃႇၼေႃႈ ဢမ်ႇႁူပ်ႉထူပ်းတင်းမိၼ်းဢွင်ႇလႅင်ႇၼႆၶႃႈဢေႃႈ။ မိၼ်းဢွင်ႇလႅင်ႇၼႆႉၶႃႈၼေႃႈ ဝၢႆးသေလႆႈႁပ်ႉပုၼ်ႈၽွၼ်းပဵၼ်ၸွမ်ၸိၵ်းသိုၵ်းမၢၼ်ႈ တႄႇၸဵမ်မိူဝ်ႈပီ 2021 မႃးၼႆႉၶႃႈဢေႃႈ ၵႂႃႇယၢမ်ႈဢွၵ်ႇၶၢဝ်းတၢင်းၵႂႃႇရတ်ႉသျႃးယူႇလၢႆပွၵ်ႈလၢႆၵမ်းၶႃႈၼေႃႈ။ ၵူၺ်းၵႃႈဝႃႈ ဢမ်ႇယၢမ်ႈ ပူႇတိၼ်ႇၼႆႉ ဢမ်ႇယၢမ်ႈဢွၵ်ႇမႃးႁူပ်ႉထူပ်းတင်းမိၼ်းဢွင်ႇလႅင်ႇသေပွၵ်ႈၼႆၶႃႈဢေႃႈ။ ထိုင်မႃးၼႂ်းပီ 2021 ၼႆႉယဝ်ႉၵေႃႈ ပူႇတိၼ်ႇယင်းပႆႇႁူပ်ႉထူပ်းတင်းမိၼ်းဢွင်ႇလႅင်ႇၼႆၶႃႈ။ ဢေႃႈၶႃႈ ၵူၺ်းၵႃႈ လွင်ႈသိုဝ်ႉၶိူင်ႈၵွင်ႈၵၢင်ႇၵၼ်တႄႉၵေႃႈ ယင်းတိုၵ်ႉမီးယူႇၼႆၶႃႈဢေႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ ႁဝ်းၶႃႈၶိုၼ်းမႃးတူၺ်းတၢင်းၵူဝ်းရီးယႃးႁွင်ႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူဝ်းရီးယႃးႁွင်ႇၵေႃႈ ယင်းတိုၵ်ႉပၵ်းပႅတ်ႈလွင်ႈဢၼ်ဢမေႇရိၵၢၼ်ႇၼႆၶႃႈ တေပိုတ်ႇပၢင်ဢုပ်ႇဢူဝ်းလွင်ႈမၢၵ်ႇၼိဝ်ႇၶလီးယႃးၼၼ်ႉယူႇၼႆၶႃႈဢေႃႈ။ ၸွမ်းၼင်ႇမီးၶၢဝ်ႇဢွၵ်ႇမႃးၼၼ်ႉၼႆၶႃႈၼေႃႈ ဢမေႇရိၵၢၼ်ႇၵေႃႈ တေၸႂ်ႉလၢႆးၽွင်းတၢင်သေၵေႃႈ ဢုပ်ႇဢူဝ်းၸွမ်းၵၼ်တင်းၵူဝ်းရီးယႃးႁွင်ႇၼႆၶႃႈ။ ဢၼ်ၼႆႉၶႃႈ ယူႇတီႈၶိမ်းယူဝ်းၵျွင်းၵေႃႈလၢတ်ႈဝႃႈ မၼ်းဢမ်ႇငၢႆႈမိူၼ်ၼင်ႇဢမေႇရိၵၢၼ်ႇမုင်ႈမွင်းဝႆႉ ဝႃႈၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 22 လိူၼ်ၸုၼ်ႇ ပီ 2021 ၶႃႈ သိုဝ်ႇၶၢဝ်ႇ AP ၵေႃႈဢွၵ်ႇၼႄဝႆႉဝႃႈ ၶိမ်းယူဝ်းၵျွင်း ၼွင်ႉယိင်းၽူႈၼမ်းသုင်သုတ်းမိူင်းၵူဝ်းရီးယႃးႁွင်ႇ ၶိမ်းၵျွင်းဢိုၼ်းၼႆၶႃႈၼေႃႈ ဢွၵ်ႇမႃးပၵ်းပႅတ်ႈလွင်ႈဢမေႇရိၵၢၼ်ႇတေပိုတ်ႇပၢင်ဢုပ်ႇဢူဝ်းၸွမ်းၵၼ်တင်းၵူဝ်းရီးယႃးႁွင်ႇ ၵဵဝ်ႇလူၺ်ႈလွင်ႈမၢၵ်ႇလူင်ၼိဝ်ႇၶလီးယႃးၼၼ်ႉ ဝႃႈၼႆၶႃႈဢေႃႈ။ လွင်ႈမုင်ႈမွင်းမိူင်းဢမေႇရိၵၢၼ်ႇၼၼ်ႉၼႆၶႃႈ တေယူႇၽၢႆႇလူမ်ႉၸူမ်ၵူၺ်း ဝႃႈၼႆၶႃႈ။ တီႈၼႂ်းပၢင်ၵုမ်လူင်ပႃႇတီႇႁႅင်းၵၢၼ်မိူင်းၵူဝ်းရီးယႃးႁွင်ႇၼၼ်ႉၶႃႈ ၶိမ်းၵျွင်းဢိုၼ်း ၽူႈၼမ်းသုင်သုတ်းၵေႃႈလၢတ်ႈပႃးဝႃႈ တူဝ်တၢၼ်းတႃႇတေဢုပ်ႇဢူဝ်းတေႃႇၼႃႈၵၼ်တင်းဢမေႇရိၵၢၼ်ႇ ၵူႈလွၵ်းလၢႆးၼႆၶႃႈဢေႃႈ။ လွင်ႈၼႆႉႁဵတ်းႁႂ်ႈၽူႈၵိူဝ်းၵုမ်ၽၢႆႇၵႅတ်ႇၶႄၸိုင်ႈမိူင်းဢမေႇရိၵၢၼ်ႇ ၵျဵၵ်ႉသူဝ်ႇလီႇဝၼ်ႇၼႆၶႃႈၼေႃႈ ဢၼ်ၼႆႉၵေႃႈမုင်ႈႁၼ်ဝႃႈပဵၼ်ငဝ်းလၢႆးလီတႃႇပိုတ်ႇပၢင်ဢုပ်ႇဢူဝ်းၸွမ်းၵူဝ်းရီးယႃးႁွင်ႇယဝ်ႉၼႆသေတႃႉၼႆၶႃႈ ၶိမ်းယူဝ်းၵျွင်းဢွၵ်ႇမႃးသပ်းၸႅင်ႈၶၢဝ်ႇ ၸႅင်ႈၸႅင်ႈလႅင်းလႅင်းဝႃႈ တိုၼ်းတေပႆႇမီးပၢင်ဢုပ်ႇဢူဝ်းၵၼ် ၼႂ်းၶၢဝ်းယၢမ်းဢၼ်ၸမ်ၸမ်ၼႆႉ ဝႃႈၼႆၶႃႈဢေႃႈ။ ယွၼ်ႉလွင်ႈၽႄႈလၢမ်းၸိူဝ်ႉမႅင်းၶူဝ်ႇဝိတ်ႉ 19 သေၶႃႈ ၵူဝ်းရီးယႃးႁွင်ႇၵေႃႈလႆႈပိၵ်ႉဢိုတ်းလႅၼ်လိၼ် ဢၼ်တိတ်းၸပ်းၵၼ်တင်းမိူင်းၶႄႇဝႆႉၼႆၶႃႈ။ ၵၢၼ်ၵႃႉၶၢႆၵူႈလွင်ႈလွင်ႈၵေႃႈလႆႈၵိုတ်းယိုတ်းၵႂႃႇပႅတ်ႈ။ ၽေးသၽႃႇဝသမ်ႉ ၽတ်ႉၶဝ်ႈႁၢဝ်ႈႁႅင်း မိူဝ်ႈပီပူၼ်ႉမႃးၼၼ်ႉၶႃႈ ႁဵတ်းႁႂ်ႈတုမ်ႉတိူဝ်ႉလွင်ႈၵၢၼ်ၽုၵ်ႇသွမ်ႈမိူင်းၵူဝ်းရီးယႃးႁွင်ႇၶႃႈ။ ၶိမ်းၵျွင်းဢိုၼ်းၵေႃႈယင်းလၢတ်ႈပႃးထႅင်ႈဝႃႈ ၵူၼ်းမိူင်းလႆႈထူပ်းတၢင်းယၢပ်ႇၽိုတ်ႇ ၵၢၼ်ႁႃၵိၼ်လဵင်ႉတွင်ႉ ၶဝ်ႈၼမ်ႉတၢင်းၵိၼ်ၵေႃႈဢမ်ႇၵုမ်ႇထူၼ်ႈပဵင်းပေႃး တွၼ်ႈတႃႇၵူၼ်းမိူင်းလႆႈ ဝႃႈၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈလီၶႃႈ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၵျူဝ်းပၢႆႇတၢၼ်ႇ တႄႉၵေႃႈတိုၼ်းယိုၼ်ယၼ်လၢတ်ႈဝႃႈ တိုၵ်ႉတေသိုပ်ႇမီးမၢႆမီႈ မိပ်ႇငႅၼ်းတၢင်းပၢႆးမၢၵ်ႈမီးမိူင်းၵူဝ်းရီးယႃးႁွင်ႇၵႂႃႇ တေႃႇပေႃးတေၸၢင်ႈဢုပ်ႇဢူဝ်းၵၼ်လွင်ႈမၢၵ်ႇလူင်ၼိဝ်ႇၶလီးယႃးလႆႈၼႆၶႃႈ။ လွင်ႈၸိူဝ်းၼႆႉၵေႃႈ မၼ်းတေႁဵတ်းႁႂ်ႈၵူဝ်းရီးယႃးႁွင်ႇ ဢမ်ႇႁၼ်ၸႂ်လႄႈ ဢမ်ႇတူဝ်ႈတၼ်းတႃႇဢုပ်ႇဢူဝ်းၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ၼႂ်းၽွင်းယၢမ်းလဵဝ်ၵၼ်ၼႆႉၶႃႈ သုင်းၶိမ်းၼႆၶႃႈၼေႃႈ တူဝ်တႅၼ်းဢမေႇရိၵၢၼ်ႇ ၸိူဝ်ႉၶိူဝ်းၵူဝ်းရီးယႃးၶႃႈ လႆႈဢွၵ်ႇၶၢဝ်းတၢင်းၵႂႃႇမိူင်းၵူဝ်းရီးယႃးၸၢၼ်းလႄႈမိူင်းၵျႃႇပၢၼ်ႇသေၵေႃႈ ၵႂႃႇလၢတ်ႈဝႃႈ ဢမေႇရိၵၢၼ်ႇ တူဝ်ႈတၼ်းတႃႇတေဢုပ်ႇဢူဝ်းၸွမ်းၵူဝ်းရီးယႃးႁွင်ႇ ၵူႈလွၵ်းလၢႆး လူၺ်ႈဢမ်ႇလူဝ်ႇမီးမၢႆမီႈ ၶေႃႈၵိတ်ႇၶႂၢင်ႉသင်သေလွင်ႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉၵေႃႈ ၽၢႆႇတၢင်းၶတ်းၸႂ်ဢမေႇရိၵၢၼ်ႇၼႆၶႃႈၼေႃႈ ယူႇတီႈၵူဝ်းရီးယႃးႁွင်ႇတႄႉၵေႃႈ ယင်းပႆႇၽွမ်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၵူဝ်းရီးယႃးႁွင်ႇၼႆႉၵေႃႈ ဝၢႆးသေ ၵျူဝ်းပၢႆႇတႅၼ်ႇ ၶိုၼ်ႈမႃးပဵၼ်ၸွမ်ၸိုင်ႈၶွင်ဢမေႇရိၵၢၼ်ႇၼႆႉၶႃႈၼေႃႈ ဢေႃႈၶႃႈ လႆႈဝႃႈပဵၼ်လွင်ႈၶဵင်ႇတႃႉ ပုၼ်ႈတႃႇၵျူဝ်းပၢႆႇတႅၼ်ႇယူႇ ဢၼ်ၼိုင်ႈမိူၼ်ၵၼ်ၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းလွင်ႈတၢင်းၼွၵ်ႈမိူင်းၶႃႈၼေႃႈ။ UK ဢၼ်ပဵၼ်မိူင်းဢင်းၵိတ်ႉလႄႈ ႁူမ်ႈတုမ်ယူးရူပ်ႉ EU ၶႃႈဢေႃႈ သိုပ်ႇပိၵ်ႉဢိုတ်းပၢႆးမၢၵ်ႈမီး ဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈထႅင်ႈၶႃႈ။ ႁူမ်ႈပႃးထႅင်ႈ ပိၵ်ႉဢိုတ်းပၢႆးမၢၵ်ႈမီး ဢၼ်ပဵၼ်ပုၵ်ႉၵူဝ်ႇၵူၼ်း ပဵၼ်ၽွင်းလူင်ၶွင်ႇသီႇသိုၵ်းမၢၼ်ႈ လၢႆလၢႆၵေႃႉထႅင်ႈၼႆၶႃႈဢေႃႈ။ ႁူမ်ႈတုမ်ယူးရူပ်ႉ EU ၶႃႈၼေႃႈ ပိၵ်ႉဢိုတ်းပၢႆးမၢၵ်ႈမီး ၶွမ်ႇပၼီႇ ဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈထႅင်ႈသၢမ်ဢၼ်ၼႆၶႃႈ။ ယဝ်ႉၵေႃႈ ၽွင်းလူင်ၶွင်ႇသီႇသိုၵ်းမၢၼ်ႈ ႁူမ်ႈတင်းသိုၵ်းမၢၼ်ႈၵဝ်ႇ ဢမ်ႇၼၼ်ၵေႃႈ သိုၵ်းမၢၼ်ႈထၢၵ်ႈထႅင်ႈပႅတ်ႇၵေႃႉၼႆၶႃႈဢေႃႈ။ ဢၼ်ၶဝ်ပိၵ်ႉဢိုတ်းပၢႆးမၢၵ်ႈမီးထႅင်ႈပွၵ်ႈၵမ်းၼႆႉၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ၶႃႈၼေႃႈ ၼႂ်းဝၼ်းလိူၼ် 7 မႂ်ႇ 12 ၶမ်ႈၶႃႈ ႁူမ်ႈတုမ်ယူးရူပ်ႉ EU ပိူၼ်ႈၽၢဝ်ႇဝႃႈ ယွၼ်ႉပိူဝ်ႈၵဵဝ်ႇၶွင်ႈၸွမ်းလွင်ႈယိုတ်းဢမ်းၼၢတ်ႈၸိုင်ႈမိူင်း ႁဵတ်းႁႂ်ႈဝၢၼ်ႈမိူင်းသုၵ်ႉယုင်ႈ ဢူၼ်ၵဝ်းသေဢမ်ႇၵႃး ၵဵဝ်ႇၶွင်ႈၸွမ်းၵၢၼ်ပိုတ်းယိုဝ်းၶႃႈႁႅမ်တၢႆၵူၼ်းမိူင်း ၼႄၵၢင်ၸႂ်လူၺ်ႈလၢႆးၵတ်းယဵၼ်လႄႈ သိုပ်ႇပိၵ်ႉဢိုတ်းပၢႆးမၢၵ်ႈမီး ၽွင်းလူင် ၵႅမ်ၽွင်းလူင် ၽူႈတၢင်ၼႃႈၶွင်ႇသီႇသိုၵ်းမၢၼ်ႈလႄႈ ၶွမ်ႇပၼီႇ ဢၼ်ၵဵဝ်ႇၶွင်ႈၸွမ်းတပ်ႉသိုၵ်းမၢၼ်ႈထႅင်ႈသၢမ်ဢၼ်ၼႆၶႃႈဢေႃႈ။ ပွၵ်ႈၼႆႉၶႃႈ ယွၼ်ႉပိူဝ်ႈဝႃႈ ၽွင်းလူင် ႁူမ်ႈပႃးထႅင်ႈ ၵႅမ်ၽွင်းလူင် လႄႈ ၽူႈတၢင်ၼႃႈ ဢၼ်ၵဵဝ်ႇၸွမ်းၶွင်ႇသီႇသိုၵ်းမၢၼ်ႈၸိူဝ်းၼႆႉၶႃႈ ဢမ်ႇဢဝ်ပုၼ်ႈၽွၼ်း ႁဵတ်းႁႂ်ႈတုမ်ႉတိူဝ်ႉတေႃႇလွင်ႈသုၼ်ႇလႆႈသုၼ်ႇပဵၼ်ၵူၼ်း လွင်ႈတႅပ်းတတ်းတြႃး လႄႈ သုၼ်ႇလႆႈတီႇမူဝ်ႇၶရေႇသီႇ ၼႂ်းမိူင်းႁူမ်ႈတုမ် ယွၼ်ႉပိူဝ်ႈၼၼ်လႄႈ EU ၶဝ်ၸင်ႇလႆႈပိၵ်ႉဢိုတ်းၼႆၶႃႈဢေႃႈ။ EU ဢဝ်ၶွမ်ႇပၼီႇ ဢၼ်ၵဵဝ်ႇၸွမ်းၵႅဝ်ႈသႅင် လႄႈ ၵႃႉၶၢႆမႆႉၶႃႈ ႁူမ်ႈပႃးတင်းၶွမ်ႇပၼီႇ ဢၼ်ၵိၼ်ၼမ်ႉမျၢတ်ႈၼိူဝ်ၶူဝ်းၶွင်သၽႃႇဝၸိူဝ်းၼႆႉ ဝႆႉပဵၼ်ပဝ်ႉမၢႆ ၼႂ်းၵၢၼ်ပိၵ်ႉဢိုတ်းပၢႆးမၢၵ်ႈမီးတပ်ႉသိုၵ်းမၢၼ်ႈ ၼင်ႇႁိုဝ်ပေႃးတေဢမ်ႇပေႃးမီးလွင်ႈတုမ်ႉယွၼ်ႈတေႃႇၵူၼ်းမိူင်းႁူမ်ႈတုမ်ၼႆၶႃႈဢေႃႈ။ ဢၼ်ၶဝ်တေပိၵ်ႉဢိုတ်းၼႆႉၵေႃႈ တေပဵၼ်ၶွမ်ႇပၼီႇ ဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈၸိူဝ်းၼႆႉၼႆၶႃႈဢေႃႈ။ ၶွမ်ႇပၼီႇမၢင်ဢၼ်ၼႆႉၶႃႈ ဢၼ် EU ၶဝ်ပိၵ်ႉဢိုတ်းၼႆႉၶႃႈဢေႃႈ ပဵၼ်ၶွမ်ႇပၼီႇ ဢၼ်ယူႇၽၢႆႇတႂ်ႈၵၢၼ်ၵုမ်းထိင်းတပ်ႉသိုၵ်းမၢၼ်ႈ ဢမ်ႇၼၼ်ၵေႃႈ ပဵၼ်ၶွမ်ႇပၼီႇၸိုင်ႈမိူင်းသေ မီးၵၢၼ်ၵဵဝ်ႇၶွင်ႈၸွမ်းတပ်ႉသိုၵ်းမၢၼ်ႈ ၵမ်ႉႁႅင်းပၼ်ငိုၼ်းၶဝ်ႈတပ်ႉသိုၵ်းမၢၼ်ႈ လူၺ်ႈတၢင်းသိုဝ်ႈၵေႃႈလီ တၢင်းလတ်းတၢင်းဢွမ်ႈ ၵူႈလၢႆးတၢင်းၸိူဝ်းၼႆႉၼႆၶႃႈဢေႃႈ။ EU ၶဝ်တေဝႆႉၶွမ်ႇပၼီႇၸိူဝ်းၼႆႉ ပဵၼ်ပဝ်ႉမၢႆသေၵေႃႈ ပိၵ်ႉဢိုတ်းပၢႆးမၢၵ်ႈမီးၵႂႃႇၼႆၶႃႈ။ တႄႇဢဝ်သိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းမႃးၼႆႉၶႃႈဢေႃႈ ႁူမ်ႈတုမ်ယူးရူပ်ႉ EU ၶႃႈ ပိၵ်ႉဢိုတ်းပၢႆးမၢၵ်ႈမီးလႄႈ ႁႄႉႁၢမ်ႈ ၶဝ်ႈၼႂ်းလႅၼ်လိၼ်ယူးရူပ်ႉၶႃႈၼေႃႈ။ ႁႄႉႁၢမ်ႈၼႆႉ တေပဵၼ်ၽူႈမီးၸၼ်ႉၼႂ်းသိုၵ်းမၢၼ်ႈ မိူၼ်ၸိူင်ႉၼင်ႇ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ ၵႅမ်ၸွမ်ၸိၵ်းသိုၵ်းမၢၼ်ႈ ၸူဝ်းဝိၼ်း ယဝ်ႉၵေႃႈ ၽူႈၶဝ်ႈၶွင်ႇသီႇသိုၵ်းမၢၼ်ႈ လၢႆလၢႆၵေႃႉ ႁူမ်ႈပႃးတင်း ၽူႈၵဵဝ်ႇၶွင်ႈၸွမ်းၶွင်ႇသီႇသိုၵ်းမၢၼ်ႈၶႃႈဢေႃႈ။ ဢၼ် EU ၶဝ်ပိၵ်ႉဢိုတ်းၼႆႉၶႃႈ မီးၵႂႃႇ 43 ၵေႃႉယဝ်ႉၶႃႈဢေႃႈ။ ဢၼ်ပဵၼ်ပုၵ်ႉၵူဝ်ႇၵူၼ်းၼႆႉၶႃႈ ဢၼ်ၶဝ်ပိၵ်ႉဢိုတ်းၼႆႉၶႃႈၼေႃႈ ၶွမ်ႇပၼီႇၵေႃႈမီးယူႇလၢႆလၢႆဢၼ်ယဝ်ႉၶႃႈ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇၶႃႈဢေႃႈ ၼႂ်းဝၼ်းထီႉ 21 လိူၼ်ထူၼ်ႈ 6 ၼၼ်ႉၵူၺ်းၼင်ႇၵဝ်ႇၶႃႈ မိူင်းဢင်းၵိတ်ႉ UK ၵေႃႈပိုၼ်ၽၢဝ်ႇဝႃႈ တေသိုပ်ႇပိၵ်ႉဢိုတ်းပၢႆးမၢၵ်ႈမီးသိုၵ်းမၢၼ်ႈယိုတ်းဢမ်းၼၢတ်ႈ လႄႈ ၶွမ်ႇပၼီႇဢၼ်ၵဵဝ်ႇၸွမ်းတပ်ႉသိုၵ်းမၢၼ်ႈထႅင်ႈ ဝႃႈၼႆၶႃႈဢေႃႈ။ UK ၶႃႈၼေႃႈ တေဢဝ်ၶွမ်ႇပၼီႇဢၼ်ၵႃႉၶၢႆၶႆႇမုၵ်ႈ လႄႈ ၵႃႉၶၢႆမႆႉ ဝႆႉပဵၼ်ပဝ်ႉမၢႆသေ ပိၵ်ႉဢိုတ်းၵႂႃႇ ၼင်ႇႁိုဝ်သိုၵ်းမၢၼ်ႈတေဢမ်ႇလႆႈ ၼမ်ႉမျၢတ်ႈၼမ်ႉတွၼ်း တႃႇမႃးၸႂ်ႉတိုဝ်းၼႂ်းၵၢၼ်သိုၵ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၶွမ်ႇပၼီႇၵႃႉၶၢႆမုၵ်ႈ ၶႆႇမုၵ်ႈၶႃႈၼေႃႈ ႁူမ်ႈပႃးထႅင်ႈ ၵႃႉၶၢႆမႆႉၸိူဝ်းၼႆႉၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃးၼႆႉ သိုၵ်းမၢၼ်ႈၵေႃႈ ဢဝ်မႆႉၼႂ်းမိူင်းၶၢႆဢွၵ်ႇၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ EU ၶဝ်ၵေႃႈလီ UK ၶဝ်ၵေႃႈလီ တေဢဝ်ၶွမ်ႇပၼီႇၸိူဝ်းၼႆႉ ဝႆႉပဵၼ်ပဝ်ႉမၢႆသေ ပိၵ်ႉဢိုတ်းပၢႆးမၢၵ်ႈမီးသိုၵ်းမၢၼ်ႈၵႂႃႇ ဝႃႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ထႅင်ႈၶၵ်ႉတွၼ်ႈၼိုင်ႈၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းဢိတ်းၼိုင်ႈၶႃႈ။ ႁဝ်းၶႃႈၵေႃႈ ယင်းတေမီးၶေႃႈပွင်ႇလႅင်းထိုင်ပီႈၼွင်ႉၶဝ်ယူႇၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈၼႆၶႃႈၼေႃႈ။ ၶႃႈယွၼ်းတၢင်းႁူမ်ႈမိုဝ်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈၼႆၶႃႈ။ ဢေႃႈ မိူၼ်ၸိူင်ႉၼင်ႇဝႃႈ ပေႃးထိုင်မႃးၶွပ်ႈၶူပ်ႇဝၼ်းလုၵ်ႉၽိုၼ်ႉ 64 ပီ ပီၼႃႈၼႆႉၶႃႈ ဢၼ်တေထိုင်မႃးၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးသေၵေႃႈ မီးၽႅၼ်ၵၢၼ်တေၶပ်ႉၶိုင်ႁဵတ်းဢွၵ်ႇ ပပ်ႉမၢႆတွင်းၵိုၵ်းပိုၼ်းၼႆၶႃႈ။ ၵဵဝ်ႇၵပ်းလူၺ်ႈ သဵၼ်ႈမၢႆႁူဝ်ၼပ်ႉၵူၼ်းမိူင်း ၵူၼ်းသိုၵ်း ဢၼ်လႆႈလူႉတၢႆၵႂႃႇၼႂ်းပၢင်တိုၵ်း ၶၢဝ်းတၢင်းၵၢၼ်လုၵ်ႉၽိုၼ်ႉ 63 ပီၼႆႉ ဝႃႈၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၶႃႈ သင်ၸိူဝ်ႉဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼႆၶႃႈၼေႃႈ ၽူႈဢၼ်ၵဵဝ်ႇၶွင်ႈၸွမ်းၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈ မီးၶေႃႈမုၼ်း ၵဵဝ်ႇၵပ်းလူၺ်ႈ ဢၼ်ႁဝ်းၶႃႈဝႃႈမႃး မိူၼ်ၸိူင်ႉၼင်ႇ သဵၼ်ႈသၢႆမၢႆႁူဝ်ၼပ်ႉၵူၼ်းမိူင်း လႄႈ ၵူၼ်းသိုၵ်း ဢၼ်လႆႈလူႉတၢႆၼႂ်းပၢင်တိုၵ်းၸိူဝ်းၼၼ်ႉၼႆၵေႃႈ သူင်ႇမႃးပၼ်တီႈ ၽၢႆႇတၢင်းၵဵဝ်ႇၶွင်ႈၼႆၶႃႈၼေႃႈ ၸုမ်းၶူၼ်ႉၶႂႃႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးလႆႈယူႇၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ၵူၼ်းသိုၵ်း ဢမ်ႇၼၼ်ၵေႃႈ ၵူၼ်းမိူင်း ဢၼ်လႆႈလူႇၼိူဝ်ႉလိူတ်ႈသၢႆၸႂ် ဢၼ်လႆႈလူႉတၢႆၵႂႃႇ မိူၼ်ၸိူင်ႉၼင်ႇ ပၢၼ်ၼုမ်ႇသိုၵ်းႁၢၼ်ၼႆၶႃႈၼေႃႈ တႄႇၸဵမ်မိူဝ်ႈ 1958 ၼႆၶႃႈ။ ဢၼ်ၼႆႉၵေႃႈ ပၢၼ်ၸဝ်ႈၼွႆႉဢွၼ်ႁူဝ်ၼႆၶႃႈဢေႃႈ တႄႇၸဵမ်မိူဝ်ႈၼၼ်ႉမႃးၼႆၶႃႈ။ ပႄႉၵေႃႈ ထိုင်မႃးထႅင်ႈ ပၢၼ်ပူဝ်ႇတႄႇဝိင်ႇဢွၼ်ႁူဝ်ၼႆၶႃႈ။ ဢၼ်ၼႆႉၵေႃႈ ၼႂ်းပီ 1959 ၼႆၶႃႈဢေႃႈ။ ပႄႉၵေႃႈ ၼႂ်းပီ 1960 ၵေႃႈ တေပဵၼ်ပၢၼ်လုင်းၶုၼ်မႁႃဢွၼ်ႁူဝ်ၼႆၶႃႈ။ ပႄႉၵေႃႈ 1961 ၼႆၶႃႈ။ ဢၼ်ၼႆႉၵေႃႈ တေပဵၼ်ပၢၼ်ၸဝ်ႈၵွၼ်းၸိူင်းဢွၼ်ႁူဝ်ၼႆၶႃႈ။ တေမီးၸိုဝ်ႈဝႃႈ SNA ဢၼ်ၼၼ်ႉၵေႃႈ ဢေႃႈ ၶႂၢမ်းမၼ်းဢိင်ၶႃႈ SNUF ၼႆၶႃႈဢေႃႈ။ ပၢၼ်ၸဝ်ႈၵွၼ်းၸိူင်းဢွၼ်ႁူဝ်ၼႆၶႃႈ တေပဵၼ်ဝႃႈ တႅဝ်းၼႃႈၽွမ်ႉႁူမ်ႈၸိူဝ်ႉၸၢတ်ႈတႆးၼႆၶႃႈၼေႃႈ။ ပၼ်ၸဝ်ႈၵွၼ်းၸိူင်းဢွၼ်ႁူဝ်ၼႆၶႃႈ။ ပေႃးၵေႃႈ ၼႂ်းပီ 1961 ၼၼ်ႉၵူၺ်းၶႃႈ ယင်းတေမီးထႅင်ႈ ပၼ်ၸဝ်ႈငႃးၶမ်း ၵဵင်းတုင်ဢွၼ်ႁူဝ်ၼႆၶႃႈ။ ဢၼ်ၼႆႉၵေႃႈ တေမီးၸိုဝ်ႈဝႃႈ SNA တပ်ႉသိုၵ်းႁၢၼ်ၸိုင်ႈတႆးၼႆၶႃႈၼေႃႈ။ ပေႃးၵေႃႈ ယင်းတေမီးထႅင်ႈ KRF ၼႆၶႃႈ သိုၵ်းလုၵ်ႉၽိုၼ်ႉၵူဝ်းၵၢင်ႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ တေပဵၼ်ပၼ်ၸဝ်ႈလႅတ်ႇဢွၼ်ႁူဝ်ၼႆၶႃႈ။ ဢေႃႈ သိုပ်ႇမႃးထႅင်ႈ ၼႂ်းပီ 1964 ၶႃႈ ပၼ် SSA ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပၼ်ၸဝ်ႈၼၢင်းႁိူၼ်းၶမ်းဢွၼ်ႁူဝ်ၶႃႈ။ ၼႆႉၵေႃႈ တေပဵၼ်တပ်ႉသိုၵ်းၸိုင်ႈတႆးၼႆၶႃႈ လုၵ်ႉတီႈ SSIA ႁူမ်ႈၵၼ်တင်း SNA ပေႃးၵေႃႈ ႁူမ်ႈထႅင်ႈ KRF ၸိူဝ်းၼႆႉၼႆၶႃႈၼေႃႈ ႁူမ်ႈၵၼ်ၵေႃႇတင်ႈမႃး SSA ၼႆႉၼႆၶႃႈ။ ဢေႃႈ ပၼ်ၸဝ်ႈၼၢင်းႁိူၼ်းၶမ်းၼႆၶႃႈ ၼႂ်းပီ 1964 ၼႆၶႃႈ။ ဢေႃႈ ပေႃးယင်းတေမီးထႅင်ႈ ၼႂ်း 1964 ၼႆႉၵူၺ်းၶႃႈၼေႃႈ ယင်းတေမီးထႅင်ႈ SSWC ၼႆၶႃႈ ၶွင်ႇသီႇသိုၵ်းၸိုင်ႈတႆးၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ၸဝ်ႈၼၢင်းႁိူၼ်းၶမ်းဢွၼ်ႁူဝ်ၵူၺ်းၼင်ႇၵဝ်ႇၶႃႈ။ ပေႃးၵေႃႈ ယင်းတေမီးထႅင်ႈ SUA ၼႆၶႃႈၼေႃႈ တပ်ႉသိုၵ်းတႆးႁူမ်ႈပွင်းၼႆၶႃႈ။ ဢၼ်ၼႆႉၵေႃႈ ပၼ်ၶုၼ်သႃႇၼႆၶႃႈ ပဵၼ်ၵႃႇၵႂႃႇယေးလွႆမေႃႇၼၼ်ႉၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈၼႂ်းတွၼ်ႈၵၢၼ်လုၵ်ႉၽိုၼ်ႉတႆးႁဝ်းၶႃႈ တွၼ်ႈၼိုင်ႈၼႆၶႃႈ။ သိုပ်ႇမႃးထႅင်ႈ 1965 ၶႃႈ SNIA ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ တေမီးၸိုဝ်ႈဝႃႈ တပ်ႉသိုၵ်းၶိူဝ်းတႆးၵွၼ်းၶေႃၼႆၶႃႈ။ ဢၼ်ၼႆႉၵေႃႈ ပၼ်သင်ႇသေႃးဢွၼ်ႁူဝ်ၼႆၶႃႈ။ ဢေႃႈ ပေႃးၵေႃႈ 1969 ၶႃႈ ဢၼ်ၼႆႉၵေႃႈ တေမီးဝႃႈ SURA ၶႃႈ။ ဢေႃႈ တပ်ႉသိုၵ်းၽွမ်ႉႁူမ်ႈလုၵ်ႉၽိုၼ်ႉၸိုင်ႈတႆးၼႆၶႃႈ။ ၼႆႉၵေႃႈ ၸဝ်ႈၵွၼ်းၸိူင်းဢွၼ်ႁူဝ်ၶႃႈ။ သိုပ်ႇမႃးထႅင်ႈ 1971 ၶႃႈ SSPP ၼႆၶႃႈၼေႃႈ ပႃႇတီႇမႂ်ႇသုင်ၸိုင်ႈတႆးၼႆၶႃႈ။ ဢၼ်ၼႆႉၵေႃႈ ပၼ်ၸဝ်ႈသႅင်သိုၵ်း ပဵၼ်ႁူဝ်ပဝ်ႈၼၼ်ႉၼႆၶႃႈ။ ဢေႃႈ ၼႂ်းပီ 1976 ၶႃႈ ဢၼ်ၼႆႉၵေႃႈ တေပဵၼ် TIA ၼႆၶႃႈ။ ၽၢႆႇတၢင်းတႆးႁဝ်းၶႃႈၵေႃႈ တေဝႃႈ တပ်ႉသိုၵ်းၵွၼ်းၶေႃမိူင်းတႆးၼႆၶႃႈ။ ဢၼ်ၼႆႉတေပဵၼ်ပၼ်ၸဝ်ႈယွတ်ႈၽႃႉဢွၼ်ႁူဝ်ၼႆၶႃႈ။ ဢေႃႈ 1984 ၶႃႈ ၶွင်ပၼ်ဢိၼ်ၶႃႈ။ ဢၼ်ၼႆႉၵေႃႈ တေပဵၼ် TRA ဢၼ်ၼၼ်ႉၵေႃႈ TRC ၼႆၶႃႈၼေႃႈ တပ်ႉသိုၵ်းၸိုင်ႈတႆးလုၵ်ႉၽိုၼ်ႉ ၶွင်ႇသီႇၸိုင်ႈတႆးလုၵ်ႉၽိုၼ်ႉၼႆၶႃႈ။ ဢၼ်ၼႆႉၵေႃႈ လုၵ်ႉတီႈ SURA ႁူမ်ႈၵၼ်တင်း SSA တိူင်းသိုၵ်းမၢႆ 2 ၸဝ်ႈၵွၼ်းၸိူင်းဢွၼ်ႁူဝ်ၼၼ်ႉသေၵေႃႈ ပဵၼ်ပၼ် ၼႂ်းပၼ် ၸဝ်ႈယွတ်ႈၾႃႉ ဢေႃႈၶႃႈ ၼႆၶႃႈ ၶဝ်ဢွၼ်ႁူဝ်ၼၼ်ႉၵူၺ်းၼင်ႇၵဝ်ႇၼႆၶႃႈ။ ဢေႃႈၶႃႈ ၼႂ်းပီ 1985 ၶႃႈ ဢၼ်ၼၼ်ႉၵေႃႈ တေမီး MTA SSRC ၼႆၶႃႈၼေႃႈ တေမီးၸိုဝ်ႈဝႃႈ တပ်ႉသိုၵ်းမိူင်းတႆး ၶွင်ႇသီႇမႄးပွင်ၸိုင်ႈတႆးၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ ပၼ်ၸဝ်ႈၵွၼ်းၸိူင်း လႄႈ ၸဝ်ႈၶုၼ်သႃႇၼႆၶႃႈ။ သိုပ်ႇမႃးထႅင်ႈ ပီ 1996 ၶႃႈ ဢၼ်ၼၼ်ႉၵေႃႈ ပၼ် RCSS SSA ၼႆၶႃႈၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈ ပၼ်ၸဝ်ႈယွတ်ႈသိုၵ်းဢွၼ်ႁူဝ်ၼႆၶႃႈ။ ဢေႃႈ ဢေႃႈၶႃႈ ဢၼ်ၼၼ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် မီးၶေႃႈမုၼ်း ၵဵဝ်ႇၵပ်းလူၺ်ႈ ပၼ်လႂ်ပၼ်ၼၼ်ႉၼႆၶႃႈၼေႃႈ ၶေႃႈမုၼ်းဢၼ် ၵူၼ်းသိုၵ်းၵူၼ်းမိူင်း လႆႈလူႉတၢႆ တီႈၼႂ်းပၢင်တိုၵ်းၸိူဝ်းၼၼ်ႉ မီးဝႆႉၸိူင်ႉႁိုဝ်ၼႆၵေႃႈ သူင်ႇမႃးပၼ်လႆႈၼႆၶႃႈ။ ဢေႃႈ သူင်ႇမႃးပၼ်လႆႈ တီႈၸုမ်းၶူၼ်ႉၶႂႃႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆၶႃႈၼေႃႈ။ မၢႆၾူၼ်း လႄႈ ၾဵတ်ႉသ်ပုၵ်ႉၵေႃႈ ၾဵတ်ႉသ်ပုၵ်ႉၼႆႉ တေမီးၸိုဝ်ႈဝႃႈ RCSS Research Team ၼႆၶႃႈ။ ဢေႃႈ ဢၼ်ၼၼ်ႉၵေႃႈ ၵပ်းသိုပ်ႇမႃးလႆႈ ဢမ်ႇၼၼ်ၵေႃႈ ၵပ်းသိုပ်ႇတၢင်းဢီးမေးလ် ဢီးမေးလ်ၵေႃႈ တေမီးၸိုဝ်ႈဝႃႈ aikcamit11@gmail.com ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၵပ်းသိုပ်ႇမႃးလႆႈ ပွင်ႇၶၢဝ်ႇ ပၼ်ၶေႃႈမုၼ်းမႃးလႆႈ တီႈ ၵျီႇမေးလ် ဢၼ်ၼၼ်ႉၵေႃႈလႆႈၼႆၶႃႈ။ ဢေႃႈ ၼွၵ်ႈလိူဝ်ၼၼ်ႉ မၢႆၾူၼ်းၵေႃႈ တေပဵၼ် 0925121505 ၼႆၶႃႈ။ ၵပ်းသိုပ်ႇလႆႈ တီႈမၢႆၾူၼ်းဢၼ်ၼႆႉၼႆၶႃႈ။ ဢၼ်ၼႆႉၵေႃႈ ယူႇတီႈ ၵူႈၸဝ်ႈၵူႈၵေႃႉၼႆၶႃႈၼေႃႈ။ သင်ၸိူဝ်ႉဝႃႈ မီးၶေႃႈမုၼ်း ၵဵဝ်ႇၵပ်းလူၺ်ႈ ၼႂ်းၵၢၼ်လုၵ်ႉၽိုၼ်ႉၸိူဝ်းၼႆႉၼႆၵေႃႈ သူင်ႇမႃးပၼ်လႆႈယူႇၼႆၶႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉၵေႃႈ ယိူင်းဢၢၼ်းတႄႉၵေႃႈ မိူၼ်ၸိူင်ႉၼင်ႇ လႆႈလၢတ်ႈၵႂႃႇမိူဝ်ႈၵႆႈၼႆၶႃႈၼေႃႈ တႃႇႁဵတ်းပပ်ႉမၢႆတွင်းၵိုၵ်းပိုၼ်းၼႆၶႃႈ။ ဢေႃႈ ဢၼ်ၵဵဝ်ႇၵပ်းလူၺ်ႈ သဵၼ်ႈသၢႆမၢႆ ႁူဝ်ၼပ်ႉၵူၼ်းမိူင်း ၵူၼ်းသိုၵ်း ဢၼ်လႆႈလူႉတၢႆၵႂႃႇ ၼႂ်းပၢင်တိုၵ်း ၶၢဝ်းတၢင်းၵၢၼ်လုၵ်ႉၽိုၼ်ႉတႆး 63 ပီၼႆႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လွင်ႈလီဢၼ်ၼိုင်ႈယူႇၼႆၶႃႈၼေႃႈ တီႈႁဵတ်းႁႂ်ႈႁဝ်းၶႃႈ လႆႈမူၼ်ႉမႄးထတ်းသၢင်တူၺ်းယူႇ ၵူႈပႃႈၵူႈၽၢႆႇၼၼ်ႉၶႃႈၼေႃႈ။ ႁဝ်းၶႃႈ ဢေႃႈၶႃႈ မႃးႁုပ်ႈတူၺ်းၶိုၼ်းၼႆၶႃႈ။ ဢေႃႈ ၼႂ်းၶၢဝ်းတၢင်း 63 ပီၼႆႉၶႃႈၼေႃႈ ဢေႃႈၶႃႈ မီးၵူၼ်းမိူင်းၵူၼ်းသိုၵ်း လႆႈလူႉသဵင်ႈတၢႆၵႂႃႇၵႃႈႁိုဝ်ၼႆၶႃႈ။ ဢေႃႈ ၼႂ်းပၢင်တိုၵ်း တႆးတေႃႇတႆး တႆးတင်းမၢၼ်ႈ ဢေႃႈၶႃႈ တႆးၵူႈပၢၼ်ပၢၼ်ၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် မီးၶေႃႈမုၼ်း ယဝ်ႉၵေႃႈ ယိၼ်းမိုဝ်းထိုင်လႆႈၸိူဝ်းၼႆႉၼႆၵေႃႈ ပွင်ႇလႅင်းမႃးပၼ်လႆႈတီႈ ဢၼ်ပဵၼ်ၽၢႆႇၸုမ်းၶူၼ်ႉၶႂႃႉၼႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ႁူဝ်ယွႆႈမၼ်းတႄႉၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇတူၺ်းလႆႈ ဢၼ်ပဵၼ်ၽႃႇသႃႇလိၵ်ႈလၢႆးၼႆႉၶႃႈ ၶဝ်ႈၵႂႃႇတူၺ်းလႆႈၼႂ်း Tai Freedom Version ၼႆႉလႆႈယူႇၶႃႈၼေႃႈ။ ယဝ်ႉၵေႃႈ တဵၵ်းၶဝ်ႈၵႂႃႇၼႂ်းလိင်ႉၸိူဝ်းၼၼ်ႉ သူင်ႇၶေႃႈမုၼ်းလႆႈယူႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ မိူဝ်ႈၵႆႈၶႃႈ လိုမ်းလၢတ်ႈၵႂႃႇ ဢၼ်တႅၵ်ႇတႅၵ်ႇလႅင်းလႅင်းၵေႃႈ ပၢင်တိုၵ်းၼႆႉ ပၢင်တိုၵ်းတႆးတေႃႇတႆး ပၢင်တိုၵ်းတႆးတေႃႇမၢၼ်ႈ ပေႃးယဝ်ႉၵေႃႈ ဢေႃႈၶႃႈ ပၢင်တိုၵ်းတႆးတင်းၸၢဝ်းၶိူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆၵူႈဢၼ်ၼႆၶႃႈ။ ဢေႃႈ သင်ၸိူဝ်ႉဝႃႈမီးၼႆၵေႃႈ သူင်ႇမႃးပၼ်လႆႈၼႆၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်း ၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈၼေႃႈ။ ဢေႃႈၶႃႈ။ ၵႂႃႇတူၺ်းၶၢဝ်ႇလွင်ႈ ၽူႈဢၢပ်ႈထၢမ်းၵၢၼ် ၼႂ်းလူင်ပွင်ၸိုင်ႈၵၼ်ဢိတ်းၼိုင်ႈၶႃႈ။ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းမႃးၼႆႉၵေႃႈ တေလႆႈဝႃႈ ၽူႈဢၢပ်ႈထၢမ်းၵၢၼ်လူင်ပွင်ၸိုင်ႈၶႃႈၼေႃႈ လၢႆလၢႆတီႈလၢႆလၢႆၵေႃႉၶႃႈ ဢွၼ်ၵၼ်ႁဵတ်း CDM သၢၼ်ၶတ်းသိုၵ်းမၢၼ်ႈယူႇၼၼ်ႉၶႃႈ။ ယဝ်ႉၵေႃႈ ၽၢႆႇသိုၵ်းမၢၼ်ႈၵေႃႈ ဢမ်ႇယွမ်းၶႃႈၼေႃႈ။ ဢေႃႈၶႃႈ။ ထုၵ်ႇပူတ်းဢွၵ်ႇပႅတ်ႈၼႄ ထုၵ်ႇသင်ႇလိုဝ်ႈၵၢၼ်ၼႄ ၸိူဝ်းၼႆႉၼႆၶႃႈဢေႃႈ။ လႆႈသင်ႇလိုဝ်ႈၵၢၼ်ပႅတ်ႈတင်းၼမ်ယဝ်ႉၶႃႈ။ ၼႂ်းၼၼ်ႉၼႆၶႃႈၼေႃႈ မိူဝ်ႈပူၼ်ႉမႃးဝၼ်းထီႉ 21 ၼႆႉၵေႃႈ ၽူႈဢၢပ်ႈထၢမ်းၵၢၼ်ၼႂ်းႁွင်ႈၵၢၼ်ၽၢႆႇၽၼ်ႇတႃႇငိုၼ်းတွင်း ၼႂ်းလူင်ပွင်ၸိုင်ႈၼၼ်ႉၶႃႈ ထုၵ်ႇပူတ်းဢွၵ်ႇၵၢၼ်ၵႂႃႇထႅင်ႈတႃႇ 76 ၵေႃႉၼႆၶႃႈ။ ၼႂ်း 76 ၵေႃႉၼႆႉသမ်ႉ ဢမ်ႇၸႂ်ႈၽူႈဢၢပ်ႈထၢမ်းၵၢၼ်ယူႇယူႇၶႃႈၼေႃႈ တေပဵၼ်ဢၼ်ၽူႈမီးၸၼ်ႉမၼ်းလၢႆလၢႆၼႆၶႃႈဢေႃႈ။ ဢၼ်ၶွင်ႇသီႇသိုၵ်းမၢၼ်ႈၶဝ်ပူတ်းဢွၵ်ႇၵႂႃႇပွၵ်ႈၼႆႉၶႃႈ။ ႁွင်ႈၵၢၼ်ၽၢႆႇၽႅၼ်ၵၢၼ်လႄႈၽၼ်ႇတႃႇငိုၼ်းတွင်းၼႆႉၶႃႈၼေႃႈ တေလႆႈဝႃႈပဵၼ်ႁွင်ႈၵၢၼ်ဢၼ်ၼိုင်ႈ ဢၼ်လွင်ႈယႂ်ႇပုၼ်ႈတႃႇၸိုင်ႈမိူင်းၼိုင်ႈဢၼ် ဢမ်ႇဝႃႈဢီႈသင်ၵေႃႈယဝ်ႉၶႃႈၼေႃႈ ၸိုင်ႈမိူင်းၵေႃႈယဝ်ႉ ပုၼ်ႈတႃႇၼႂ်းၸုမ်းဢီႈသင်ၵေႃႈယဝ်ႉၶႃႈ မၼ်းၵေႃႈပဵၼ်ဢွင်ႈတီႈလမ်ႇလွင်ႈမၼ်းၶႃႈၼေႃႈ လွင်ႈယႂ်ႇမၼ်းၶႃႈဢေႃႈ။ ဢၼ်ၼႆႉၵေႃႈ ႁွင်ႈၵၢၼ်ၽၢႆႇၽႅၼ်ၵၢၼ်လႄႈၽၼ်ႇတႃႇငိုၼ်းတွင်း ၶွင်ႇသီႇသိုၵ်းမၢၼ်ႈၶႃႈ ၶဝ်လႆႈပိုၼ်ၽၢဝ်ႇၵႂႃႇဝႃႈ လႆႈပူတ်းဢွၵ်ႇပႅတ်ႈ ၽူႈဢၢပ်ႈထၢမ်းၵၢၼ်တႃႇ 76 ၵေႃႉၼႆၶႃႈဢေႃႈ။ ဢၼ်ႁဵတ်းၵၢၼ်ယူႇၽၢႆႇတႂ်ႈၽၢႆႇၽႅၼ်ၵၢၼ်ၼၼ်ႉၼႆၶႃႈ။ ၼႂ်းၼၼ်ႉၶႃႈ ၽူႈၵွၼ်းၽၢႆႇၽႅၼ်ၵၢၼ်ငိုၼ်းတွင်းၶႃႈ ထုၵ်ႇပူတ်းဢွၵ်ႇၵႂႃႇ 46 ၵေႃႉ ပဵၼ်ၽူႈၵွၼ်းမၼ်းၵမ်းသိုဝ်ႈၶႃႈဢေႃႈ။ 46 ၵေႃႉၵမ်းလဵဝ်ၶႃႈ။ ယဝ်ႉၵေႃႈ ၵႅမ်ၽူႈၵုမ်းၸီႉသင်ႇၼႆႉ 13 ၵေႃႉၼႆၶႃႈ။ ဢၼ်ႁဵတ်းၵၢၼ်ၼႂ်းပၢၼ်လူင်ပွင်ၸိုင်ႈ NLD ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼႆႉ သမ်ႉတူင်ႉၼိုင်ၼႂ်း CDM ၼႆၶႃႈဢေႃႈ။ ဢေႃႈၶႃႈ။ ဢၼ်ၼႆႉပဵၼ်ၽူႈတီႈလႆႈဝႃႈ ၽူႈမီးပုၼ်ႈၽွၼ်း ၸၼ်ႉသုင်မၼ်းယႂ်ႇၶႃႈၼေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 6 ၼႂ်းဝၼ်းလိူၼ်ၸဵင်မႂ်ႇ 12 ၶမ်ႈၼၼ်ႉၶႃႈဢေႃႈ။ ဢေႃႈ ၶႃႈ မၼ်းၶႃႈ လိူၼ် 7 မႂ်ႇၶႃႈၼေႃႈ။ ဢေႃႈၶႃႈ လိူၼ် 7 မႂ်ႇ 12 ၶမ်ႈၼၼ်ႉၶႃႈဢေႃႈ။ ၶွင်ႇသီႇသိုၵ်းမၢၼ်ႈၶႃႈ ၸတ်းႁဵတ်းပၢင်ၵုမ်သေ ၸွမ်းၼင်ႇ ၶေႃႈတႅပ်းတတ်းပၢင်ၵုမ်ၶွင်ႇသီႇၶဝ်ၼၼ်ႉၶႃႈ ၸင်ႇလႆႈပူတ်းဢွၵ်ႇပႅတ်ႈ ၽူႈဢၢပ်ႈထၢမ်းၵၢၼ်ၵႂႃႇ 76 ၵေႃႉ ဢၼ်လၢတ်ႈမႃးမိူဝ်ႈၵႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၶဝ်ဢမ်ႇႁဵတ်းၸွမ်းၼင်ႇၶေႃႈၸီႉသင်ႇ ဢမ်ႇယွၼ်းၶႂၢင်ႉသေလိုဝ်ႈၵၢၼ်ၼႆၶႃႈ။ ယဝ်ႉၵေႃႈ သၢၼ်ၶတ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈၼႆၶႃႈဢေႃႈ။ ၶေႃႈဢၢင်ႈၶဝ်တႄႉၵေႃႈ တေပဵၼ်ၸိူဝ်းၼႆႉၼႆၶႃႈ။ ၸိူဝ်းဢၼ်ထုၵ်ႇပူတ်းၵၢၼ်ၸိူဝ်းၼၼ်ႉၶႃႈ ၸွမ်းၼင်ႇၶေႃႈမၵ်းမၼ်ႈ ၶေႃႇမတီႇၽၢႆႇၽႅၼ်ၵၢၼ်မီးဝႆႉၼၼ်ႉ သင်ၸိူဝ်ႉဝႃႈ ဢမ်ႇပႆႇတဵမ်ပီ ဢၼ်တေလႆႈႁၢပ်ႇထၢမ်းၵၢၼ်လႄႈ ပႆႇလႆႈသႂ်ႇတႅၼ်းငိုၼ်းၵူႈ ဢၼ်လူင်ပွင်ၸိုင်ႈ NLD ပၼ်ဝႆႉတႃႇ 2 လိူၼ် မိူဝ်ႈၽွင်းၶူဝ်ႇဝိတ်ႉ 19 ဢေႃႈၶႃႈ ၽႄႈလၢမ်းၼၼ်ႉၶႃႈၼေႃႈ။ ဢေႃႈၶႃႈ ထုၵ်ႇပၼ်ၸႂ်ႉဝႆႉလူင်ႈၼႃႈၼႆၶႃႈၼေႃႈ။ ဢေႃႈၶႃႈ ပၼ်ငိုၼ်းၵူႈဝႆႉတႃႇ 2 လိူၼ်ၼၼ်ႉ တေလႆႈသႂ်ႇတႅၼ်းၶိုၼ်းငိုၼ်းတင်းမူတ်းၼႆၶႃႈ။ မိူၼ်ၸိူင်ႉၼင်ႇ တီႈၼႂ်းႁွင်ႈၵၢၼ်ၽၢႆႇၽႅၼ်ၵၢၼ်လႄႈ ၽၼ်ႇတႃႇငိုၼ်းတွင်းၼႆႉၵေႃႈ တေမီးၽူႈႁၢပ်ႇထၢမ်းၵၢၼ်ၵမ်ႈၽွင်ႈၶႃႈၼေႃႈ တေလႆႈႁၢပ်ႇထၢမ်းၵၢၼ် 5 ပီၼႆႉ သင်ၼႆ ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢမ်ႇတဵမ်ၸိူဝ်းၼႆႉၵေႃႈ တေလႆႈသႂ်ႇတႅၼ်းငိုၼ်းၶိုၼ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ လွၵ်ႇငိုတ်ႈပႃးဝႆႉၶႃႈ။ သင်ဝႃႈ ၽူႈထုၵ်ႇပူတ်းၵၢၼ်ၶဝ်ၶႃႈ ဢမ်ႇပဵင်းပေႃးႁၢၼ်ႉၸႂ်သေ ၵႂႃႇတၢင်ႇလိၵ်ႈထႅင်ႈ ပေႃးၼႆၸိုင်ၼႆၶႃႈ ၼႂ်းၶၢဝ်းတၢင်းတၢင်ႇလိၵ်ႈဝႆႉၼၼ်ႉၶႃႈ တိုၼ်းတေလႆႈသႂ်ႇတႅၼ်းငိုၼ်းတင်းမူတ်း ဢမ်ႇဝႃႈငိုၼ်းၵူႈၵေႃႈလီ ငိုၼ်းဢၼ်လူဝ်ႇသႂ်ႇတႅၼ်းၸိူဝ်းၼၼ်ႉၵေႃႈလီၼႆၶႃႈ တေလႆႈသႂ်ႇတႅၼ်းၶိုၼ်းမူတ်း။ သင်ဝႃႈဢမ်ႇသႂ်ႇတႅၼ်းပၼ် ပေႃးၼႆၸိုင် တေထုၵ်ႇဢဝ်တၢင်းၽိတ်းတီႈလုမ်းတြႃး ၸွမ်းၼင်ႇမၢႆမီႈၸိုင်ႈမိူင်းမီးၼၼ်ႉထႅင်ႈၼႆၶႃႈဢေႃႈ။ သင်ၸိူဝ်ႉဝႃႈဢမ်ႇသႂ်ႇတႅၼ်းပၼ်ထႅင်ႈၼႆၶႃႈ။ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်း ၶၢဝ်းတၢင်းၸမ် 5 လိူၼ်ၼႆႉၶႃႈ ၽူႈႁၢပ်ႇထၢမ်းၵၢၼ်လူင်ပွင်ၸိုင်ႈၶႃႈၼေႃႈ ၸိူဝ်းတူင်ႉၼိုင်ၶဝ်ႈပႃးၼႂ်း CDM သၢၼ်ၶတ်းသိုၵ်းမၢၼ်ႈ လူၺ်ႈလၢႆးၵတ်းယဵၼ် ဢမ်ႇယွမ်းၵႂႃႇႁဵတ်းၵၢၼ်ၽၢႆႇတႂ်ႈသိုၵ်းမၢၼ်ႈလႄႈ ထုၵ်ႇသိုၵ်းမၢၼ်ႈလိုပ်ႈဢွၵ်ႇၵၢၼ် ယဝ်ႉၵေႃႈထုၵ်ႇသင်ႇလိုဝ်ႈၵၢၼ်ၸိူဝ်းၼႆႉၶႃႈ မီးၵႂႃႇၼပ်ႉႁူဝ်သႅၼ်မၼ်းယဝ်ႉၶႃႈဢေႃႈ။ ၵမ်ႈပႃႈၼမ်တႄႉ တေပဵၼ်ၽူႈႁၢပ်ႇထၢမ်းၵၢၼ်ၽၢႆႇပၢႆးပိင်ႇၺႃႇ ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ပၢႆးယူႇလီၵေႃႈ မီးယူႇၽွင်ႈၼႆၶႃႈၼေႃႈ။ ဢေႃႈၶႃႈ။ ၵမ်ႈၼမ်ၼမ်ၵေႃႈ ပၢႆးပိင်ႇၺႃႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ငဝ်းလၢႆးၼႂ်းမိူင်းႁဝ်းၶႃႈၼႆၶႃႈၼေႃႈ ၵူႈႁွင်ႈၵၢၼ်ၼႆၶႃႈဢေႃႈ။ ၼႆႉၵေႃႈ တေလႆႈဝႃႈ တၢင်းၶတ်းၸႂ်ၶွင်ႇသီႇသိုၵ်းမၢၼ်ႈယူႇလၢႆးၼိုင်ႈၼႆၶႃႈၼေႃႈ။ ဢေႃႈၶႃႈ။ ပဵၼ်ၽွင်းလီတူၺ်းယူႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈပူၵ်းပွင်ၸွႆႈထႅမ်ၵၼ်ဢိတ်းၼိုင်ႈၶႃႈ။ ဢၼ်ၼႆႉၵေႃႈ မီးပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ယူႇတၢင်းၼႂ်းမိူင်းထႆး ၸိူဝ်းၼႆႉၼႆၶႃႈဢေႃႈ။ ဢၼ်ၼႆႉၵေႃႈ သူင်ႇငိုၼ်းၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ႁူမ်ႈပႃး ၸွႆႈထႅမ်ၼႂ်းၵၢၼ်သႃႇသၼႃႇၸိူဝ်းၼႆႉၼႆၶႃႈဢေႃႈ။ ၸုမ်းပီႈၼွင်ႉမိူင်းၶုၼ်ၶႃႈ ႁူမ်ႈပႃးထႅင်ႈ ႁႅင်းၵၢၼ်ယၢၼ်မိူင်းၼႆၶႃႈၼေႃႈ ဢၼ်မီးဝႆႉၼႂ်းမိူင်းထႆးၸူဝ်ႈၶၢဝ်းၼၼ်ႉၶႃႈ မီးၼမ်ႉၸႂ်သေၵေႃႈ ၸွႆႈထႅမ် ငိုၼ်းမၢၼ်ႈယူႇ 1,100,000 ပျႃးၼႆၶႃႈဢေႃႈ။ ၼႂ်းငိုၼ်း 1,100,000 ပျႃးၼႆၶႃႈ ဢၼ်ၸုမ်းပီႈၼွင်ႉမိူင်းၶုၼ်လႄႈ ႁႅင်းၵၢၼ်ယၢၼ်မိူင်း ဢၼ်ယူႇဝႆႉၼႂ်းမိူင်းထႆး ၸွႆႈထႅမ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး ဢၼ်မီးၼႂ်းၼႃႈသိုၵ်းတီႈလွႆႁူၼ်းၶႃႈ တႃႇ 950,000 ပျႃးၼႆၶႃႈဢေႃႈ။ ၼွၵ်ႈလိူဝ်ၼၼ်ႉၵေႃႈ တႃႇၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ဢၼ်မီးၼႃႈသိုၵ်းၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ တႃႇ 100,000 ပျႃးၼႆၶႃႈ။ ဢၼ်လိူဝ်ထႅင်ႈတႃႇ 50,000 ပျႃးၵေႃႈ ၸွႆႈထႅမ်ၼႂ်းၵၢၼ်သႃႇသၼႃႇၼႆၶႃႈဢေႃႈ။ ဢၼ်ၼႆႉၶႃႈ ယူႇတီႈၽူႈမီးပုၼ်ႈၽွၼ်း ၽၢႆႇ RCSS SSA လႄႈ ၵေႃႉသိုၵ်းၵေႃႉႁၢၼ်ၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ် တႄႉတႄႉဝႃႈဝႃႈၼႆၶႃႈဢေႃႈ။ ယွၼ်းသူးပၼ် ႁႂ်ႈၽူႈမီးၼမ်ႉၸႂ်ၸေႇတၼႃႇ ၽိူဝ်ႇၸိုၼ်ႈၶၢဝ်သႂ်ႁႂ်ႈၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ်ၵၼ်သေၵမ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ တီႈမီးၼမ်ႉၸႂ်ၸေႇတၼႃႇ ၽိူဝ်ႇၸိုၼ်ႈၶၢဝ်သႂ်သေၵေႃႈ ၸွႆႈထႅမ်မႃးပၼ်ၵေႃႉသိုၵ်း RCSS SSA ႁဝ်းၼႆႉယူႇၶႃႈ။ ဢေႃႈၶႃႈ ၸွမ်းၼင်ႇ ငဝ်းလၢႆးဝၢၼ်ႈမိူင်းပဵၼ်ၼႆၶႃႈၼေႃႈ ၸူဝ်ႈၵွင်ႈၼႆႉ ၽႂ်ၶိုင်သၢင်ႈႁဵတ်းလႆႈ ၼႂ်းတွၼ်ႈလႂ် ၽၢႆႇလႂ်ၼႆၵေႃႈ ၸွႆႈထႅမ်ၵၼ်ၵႂႃႇၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၶႃႈ ၶိုၼ်းသိုပ်ႇမႃးတူၺ်း ၶၢဝ်ႇငၢဝ်းလွင်ႈၸိူဝ်ႉမႅင်း ၶူဝ်ႊဝိတ်ႉ 19 ၵႂႃႇၸွမ်းၵၼ်ၶႃႈၼေႃႈ။ ၸူဝ်ႈၽွင်းၼႆႉၼႆၵေႃႈ တင်းလႃႈသဵဝ်ႈၶႃႈဢေႃႈ ၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၵေႃႈ တိူဝ်းၶိုၼ်ႈမႃးၼမ်ယူႇၵူႈဝၼ်းၶႃႈၼေႃႈ။ ဢေႃႈၶႃႈ မိူဝ်ႈဝႃးဝၼ်းလဵဝ်ၵူၺ်းၶႃႈဢေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၼႆႉ တိူဝ်းၶိုၼ်ႈမႃးပဵၼ် 50 ပၢႆၶႃႈဢေႃႈ။ မိူဝ်ႈၵႆႈမီးပီႈၼွင်ႉၶဝ် တွင်ႈထၢမ်မႃးယူႇၶႃႈၼေႃႈ တီႈလႃႈသဵဝ်ႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 19 150 ပၢႆၼႆ ၸႂ်ႈတႄႉယူႇၶႃႈႁႃႉ ဢၼ်ဝႃႈၼႆၶႃႈၼေႃႈ။ တေႃႇပေႃးထိုင် မိူဝ်ႈဝႃးၼႆႉတႄႉ ၵူၼ်းတိတ်းၸပ်း ၶူဝ်ႊဝိတ်ႉ 19 မီးၵႂႃႇထိုင် 200 ပၢႆယဝ်ႉၶႃႈဢေႃႈ တီႈလႃႈသဵဝ်ႈ တီႈလဵဝ်ၵူၺ်းၶႃႈ။ ဢေႃႈၶႃႈ ပိုၼ်ႉတီႈ မၢင်ပိုၼ်ႉတီႈၵေႃႈ ယင်းလႆႈငိၼ်းၶၢဝ်ႇဝႃႈ ႁဵတ်းလွၵ်ႉတဝ်ႇဝႆႉ ၸိူင်ႉၼႆၵေႃႈမီးယူႇၼႆၶႃႈဢေႃႈ။ တီႈဝဵင်းလႃႈသဵဝ်ႈၼႆၶႃႈၼေႃႈ။ တီႈၵၢတ်ႇလႃႈသဵဝ်ႈၵေႃႈ လႆႈပိၵ်ႉဢိုတ်းဝႆႉယဝ်ႉၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈ မိူဝ်ႈၼႆႉၵေႃႈ မီးၶၢဝ်ႇႁၢႆႉဢၼ်ၼိုင်ႈ ဢွၵ်ႇမႃးထႅင်ႈၶႃႈၼေႃႈ။ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၼိုင်ႈၵေႃႉၼႆၶႃႈဢေႃႈ။ ဢေႃႈၶႃႈ ပဵၼ်ၽူႈၸၢႆးၶႃႈၼေႃႈ ၶႃႈတူဝ်တၢႆၼႆၶႃႈဢေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ လႆႈႁူႉဝႃႈ တိတ်းၸပ်း ၶူဝ်ႊဝိတ်ႉ 19 ၼႆၶႃႈၼေႃႈ။ ဢၼ်ၼႆႉၵေႃႈ သိုဝ်ႇၶၢဝ်ႇၼႂ်းမိူင်းႁဝ်းၶႃႈတႄႉၵေႃႈ ပႆႇပေႃးလႆႈႁၼ် ဢွၵ်ႇၼမ်ၵႃႈႁိုဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပႂ်ႉတူၺ်းထႅင်ႈ လွင်ႈၶိုပ်ႈၼႃႈမၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ၸႂ်ဢမ်ႇလီၸွမ်းမိူၼ်ၵၼ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ၵႂႃႇတူၺ်း ႁူဝ်ႁုပ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၼႂ်းမိူင်းႁူမ်ႈတုမ်ၸွမ်းၵၼ်ၶႃႈၼေႃႈ။ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၶႃႈ မီး 149,247 ၼႆၶႃႈဢေႃႈ။ ၸမ် 150,000 ယဝ်ႉမိူၼ်ၵၼ်ၶႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်းၼႆႉ မီး 133,893 ၶႃႈဢေႃႈ။ ၵူၼ်းလူႉသဵင်ႈတၢႆၼႆႉ မီး 3,267 ၵေႃႉၼႆၶႃႈဢေႃႈ။ ၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၼႂ်းမိူင်းႁူမ်ႈတုမ်ၶႃႈ။ ၵူၺ်းၵႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈ ၶူဝ်ႊဝိတ်ႉ 19 ၼႆႉၶႃႈၼေႃႈ ၼႂ်းမိူင်းႁူမ်ႈတုမ်ၼႆႉ ၵမ်ႈၽွင်ႈၵေႃႈ ဢမ်ႇယုမ်ႇၼႆၶႃႈဢေႃႈ။ ဢေႃႈၶႃႈ။ တေပဵၼ်လၢႆးလိင်ႉၶွင်သိုၵ်းမၢၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈသိုၵ်းမၢၼ်ႈ ၵူဝ်ၵူၼ်းမိူင်းဢွၵ်ႇမႃးၼႄၵၢင်ၸႂ်ႁိုဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ။ ႁဝ်းၶႃႈထုၵ်ႇလီလႆႈၾၢင်ႉဝႆႉၼႆၵေႃႈ ယင်းတေလီလိူဝ်ၶႃႈၼေႃႈ။ ၵႅတ်ႇၶႄတူဝ်ႁဝ်းၶႃႈဝႆႉၼႆႉ တေလီၵႂႃႇၼႆၶႃႈဢေႃႈ။ ပႅၵ်ႉသမ်ႉဝႃႈ ပဵၼ်ဢၼ်တႄႉႁိုဝ်ဢၼ်ပွမ်ၵေႃႈယဝ်ႉၶႃႈၼေႃႈ။ ဢေႃႈၶႃႈ။ ၵႂႃႇတူၺ်း ၵူၼ်းတိတ်းၸပ်း ၶူဝ်ႊဝိတ်ႉ 19 တီႈမိူင်းထႆးၸွမ်းၵၼ်ၶႃႈ။ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 မီး 228,539 ယဝ်ႉၶႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်းၼႆႉ မီး 189,777 ၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆၶႃႈ မီး 1,744 ၵေႃႉ တီႈတၢင်းမိူင်းထႆးၼႆႉၶႃႈဢေႃႈ။ မိူဝ်ႈဝႃးၼႆႉၵေႃႈ ၵူၼ်းတိတ်းၸပ်း ၶူဝ်ႊဝိတ်ႉ 19 တီႈမိူင်းထႆး တိူဝ်းၶိုၼ်ႈပဵၼ် 4,000 ပၢႆၶႃႈၼေႃႈ။ တီႈတၢင်းမိူင်းထႆး ႁူမ်ႈပႃးထႅင်ႈ တီႈၵူၼ်းႁႅင်းၵၢၼ်ယၢၼ်မိူင်း ဢၼ်ၵႂႃႇႁဵတ်းၵၢၼ်တီႈတၢင်းမိူင်းထႆးၸိူဝ်းၼႆႉၵေႃႈ မီးလွင်ႈတိတ်းၸပ်း ၶူဝ်ႊဝိတ်ႉ 19 ပႃးၸွမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၸိူဝ်းယူႇတၢင်းမိူင်းထႆးၸိူဝ်းၼၼ်ႉၵေႃႈ ႁႂ်ႈလႆႈတူၺ်းထိုင်ပၢႆးယူႇလီၵၼ်ၼႆၶႃႈ။ သိုပ်ႇၵႂႃႇတူၺ်းမိူင်းလၢဝ်းၶႃႈ။ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၼႆႉ မီး 2,067 ၶႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း မီး 1,954 ၶႃႈဢေႃႈ။ ၵူၼ်းလူႉသဵင်ႈတၢႆ မီးသၢမ်ၵေႃႉၼႆၶႃႈ။ မိူင်းၵမ်ႇပေႃးတီးယႃးၶႃႈ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၼႆႉ မီး 44,711 ၶႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း 39,314 ၵူၼ်းလူႉသဵင်ႈတၢႆ မီး 475 ၵေႃႉ တီႈၵမ်ႇပေႃးတီးယႃးၶႃႈဢေႃႈ။ ၵမ်းၼႆႉ သိုပ်ႇၵႂႃႇတူၺ်းတီႈဝႅတ်ႉၼၢမ်းၶႃႈၼေႃႈ။ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ၶႃႈ မီး 13,862 ၶႃႈဢေႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်းၶႃႈ မီး 5,546 ၼႆၶႃႈ။ ၵူၼ်းလူႉသဵင်ႈတၢႆ မီးဝႆႉ 69 ၵေႃႉၼႆၶႃႈဢေႃႈ။ မိူင်းမလေးသျႃးၶႃႈ မီးၵူၼ်းၸပ်း ၶူဝ်ႊဝိတ်ႉ 19 ဝႆႉ 705,762 ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း 639,181 ၵူၼ်းလူႉသဵင်ႈတၢႆ မီး 4,554 ၶႃႈ။ မိူင်းသိင်ႇၵပူဝ်ႇၶႃႈ ႁူမ်ႈၵူၼ်းတိတ်းၸပ်း ၶူဝ်ႊဝိတ်ႉ 19 မီး 62,448 ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း 62,098 ၶႃႈ။ ၵူၼ်းလူႉသဵင်ႈတၢႆ မီး 35 ၵေႃႉၼႆၶႃႈဢေႃႈ။ မိူင်းဢိၼ်ႇတူဝ်ႇၼီးသျႃးၶႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 19 2,018,113 ၶႃႈ။ ၼႂ်းၼၼ်ႉၶႃႈၼေႃႈ 1,810,136 ၵေႃႉတႄႉ ယူတ်းယႃၵႂႃႇ ႁၢႆလီၵႂႃႇယဝ်ႉၼႆၶႃႈ။ ၵူၼ်းလူႉသဵင်ႈတၢႆ တီႈဢိၼ်ႇတူဝ်ႇၼီးသျႃးၶႃႈ မီး 55,291 ၵေႃႉၼႆၶႃႈဢေႃႈ။ မိူင်းၾိလိပ်ႉပိၼ်းၶႃႈဢေႃႈ မီးၵူၼ်းတိတ်းၸပ်း ၶူဝ်ႊဝိတ်ႉ 19 ဝႆႉယူႇ 1,360,000 67,894 ၶႃႈ။ ယူတ်းယႃႁၢႆလီၸိုၼ်ႈၶႅၼ်းၶိုၼ်း 1,291,389 ၶႃႈ။ ၵူၼ်းလူႉသဵင်ႈတၢႆမီး 23,809 ၵေႃႉၼႆၶႃႈဢေႃႈ။ မိူင်းပရူႇၼၢႆးၶႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 256 ၼႂ်းၼၼ်ႉၶႃႈၼေႃႈ 245 တႄႉ ႁၢႆလီၸိုၼ်ႈၶႅၼ်းၶိုၼ်းၶႃႈ။ ၵူၼ်းလူႉသဵင်ႈတၢႆ မီးဝႆႉသၢမ်ၵေႃႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းတွၼ်ႈဢႃႇသီႇယၼ်ႇ 10 မိူင်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းတူဝ်ၼပ်ႉမိူင်း ထီႉၼိုင်ႈ ထီႉသွင် ထီႉသၢမ် ဢၼ်မီးၵူၼ်းတိတ်းၸပ်းၼမ်လိူဝ်ပိူၼ်ႈ ၼႂ်းလုမ်ႈၾႃႉၶႃႈ။ ထီႉၼိုင်ႈၵေႃႈ ယင်းတိုၵ်ႉပဵၼ်ဢမေႇရိၵၢၼ်ႇယူႇၼႆၶႃႈဢေႃႈ။ တီႈဢမေႇရိၵၢၼ်ႇၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ မီးၵႂႃႇယဝ်ႉ 34,434,803 ၵေႃႉၶႃႈ။ ၼႂ်းၼၼ်ႉ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 617,875 ၵေႃႉၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 28,817,134 ၵေႃႉၶႃႈ။ ဢမေႇရိၵၢၼ်ႇၵေႃႈ ထီႉၼိုင်ႈၼႆၶႃႈ။ ထီႉသွင်ၶႃႈ ဢိၼ်းတီးယႃးၶႃႈဢေႃႈ။ ဢိၼ်းတီးယႃးၵေႃႈ တေလႆႈဝႃႈ လမ်းဢမေႇရိၵၢၼ်ႇမႃးယူႇလွႆးလွႆးယဝ်ႉၼႆၶႃႈၼေႃႈ။ တီႈဢိၼ်းတီးယႃးၼႆႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ မီးၵႂႃႇယဝ်ႉ 30,028,709 ၵေႃႉၶႃႈ။ ၼႂ်းၼၼ်ႉ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 390,691 ၵေႃႉၶႃႈဢေႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 28,994,855 ၵေႃႉၼႆၶႃႈ။ ဢိၼ်းတီးယႃးၵေႃႈ ထီႉသွင်ၼႆၶႃႈ။ ထီႉသၢမ်ၶႃႈ ပရႃႇၸီးၶႃႈဢေႃႈ။ တီႈပရႃႇၸီးၼႆႉၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ မီးၵႂႃႇယဝ်ႉ 18,056,639 ၵေႃႉၶႃႈ။ ၼႂ်းၼၼ်ႉ ဢၼ်လူႉသဵင်ႈသၢႆၸႂ်ၵေႃႈ တေမီးယူႇ 504,897 ၵေႃႉၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 16,388,847 ၵေႃႉၼႆၶႃႈဢေႃႈ။ ပရႃႇၸီးၵေႃႈ ပဵၼ်မိူင်းထီႉသၢမ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းႁူဝ်ႁုပ်ႈတူဝ်ႈတၢင်းလုမ်ႈၾႃႉၶႃႈ တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 23 လိူၼ်ၸုၼ် ပီ 2021 ၶႃႈ။ လိူၼ် 7 မႂ်ႇ 14 ၶမ်ႈ ပီတႆး 2115 ၼီႈၼႆႉၼႆၶႃႈၼေႃႈ။ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈ ၽႄႈလမ်းလႆႈၵႂႃႇယဝ်ႉ 220 မိူင်းၶႃႈ။ ၼႂ်းၶၢဝ်းယၢမ်း ပီပၢႆၼႆၶႃႈၼေႃႈ ၸမ် 2 ပီၼႆႉၼႆၶႃႈ ၵူၼ်းတိတ်းၸပ်းတူဝ်ႈတၢင်းလုမ်ႈၾႃႉ ႁူမ်ႈၵၼ်ၵေႃႈ မီးၵႂႃႇယဝ်ႉ 179,937,616 ၵေႃႉၶႃႈ။ ၼႂ်းၼၼ်ႉ ဢၼ်လူႉသဵင်ႈသၢႆၸႂ် ယွၼ်ႉၶူဝ်ႇဝိတ်ႉ 19 ႁူမ်ႈတင်းသဵင်ႈၵေႃႈ တေမီးယူႇ 3,898,312 ၵေႃႉၼႆၶႃႈ။ ဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းၵေႃႈ တေမီးယူႇ 164,706,771 ၵေႃႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁူဝ်ႁုပ်ႈတူဝ်ႈတၢင်းလုမ်ႈၾႃႉ ႁူမ်ႈပႃးထႅင်ႈ ဢႃႇသီႇယၼ်ႇ 10 မိူင်းၼႆၶႃႈၼေႃႈ။ ဢၼ်ႁဝ်းၶႃႈလႆႈဢၢင်ႈဢိင်မႃးတီႈဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ ယၢမ်းဝၢႆးဝၼ်းၼႆႉသေ ဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ ဢေႃႈၶႃႈ ၵမ်းၼႆႉၶႃႈ ၶိုၼ်းသိုပ်ႇၵႂႃႇတူၺ်း ၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းၸၢၵ်ႈၸွမ်းၵၼ်ၶႃႈဢေႃႈ။ ၵႂႃႇတူၺ်းၶၼ်လႅၵ်ႈငိုၼ်းဢွၼ်တၢင်းၶႃႈၼေႃႈ။ ငိုၼ်းဢမေႇရိၵၢၼ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,640 ပျႃးၼႆၶႃႈဢေႃႈ။ ငိုၼ်းယူးရူပ်ႉၶႃႈ 1 ယူႇရူဝ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,959 ၼႆၶႃႈဢေႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 1,219 ပျႃးၼႆၶႃႈဢေႃႈ။ ငိုၼ်းမလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 393 ပျႃးၼႆၶႃႈ။ ငိုၼ်းၶႄႇငိုၼ်းယွၼ်ႇၶႃႈဢေႃႈ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 253 ပျႃးၶႃႈ။ ငိုၼ်းထႆးငိုၼ်းဝၢတ်ႇၶႃႈဢေႃႈ 1 ဝၢတ်ႇၼႆႉ လႅၵ်ႈငိုၼ်းမၢၼ်ႈလႆႈယူႇ 51 ပျႃးၼႆၶႃႈ။ ၶၼ်လႅၵ်ႈငိုၼ်းဝၼ်းမိူဝ်ႈၼႆႉၶႃႈဢေႃႈ။ ၵႂႃႇတူၺ်းၶၼ်ၼမ်ႉမၼ်းၸၢၵ်ႈၸွမ်းၵၼ်ၶႃႈ။ ၼမ်ႉမၼ်းတီႇၸႄႇယူဝ်းယူဝ်းၶႃႈဢေႃႈ 1 လီႇတႃႇၼႆႉ 980 ပျႃးၼႆၶႃႈ။ တီႇၸႄႇပရီႇမီႇယမ်ႇၶႃႈ 985 ပျႃးၼႆၶႃႈဢေႃႈ။ ၼမ်ႉမၼ်းထၢတ်ႈသီႇၶႃႈ ထၢတ်ႈသီႇဢွၵ်ႉတဵင်း 92 ၶႃႈၼေႃႈ 1 လီႇတႃႇၼႆႉ 995 ပျႃးၶႃႈ။ ထၢတ်ႈသီႇဢွၵ်ႉတဵင်း 95 ၶႃႈဢေႃႈ 1,010 ပျႃးၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ၶၼ်ၼမ်ႉမၼ်းတီႇၸႄႇ ၶိုၼ်ႈမႃးယူႇ 10 ပျႃး ၼိုင်ႈၶၼ်ၶႃႈၼေႃႈ။ ၼမ်ႉမၼ်းထၢတ်ႈသီႇသမ်ႉ ၶိုၼ်ႈမႃးယူႇ 20 ပျႃးၼႆၶႃႈဢေႃႈ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၶၼ်လႅၵ်ႈငိုၼ်းလႄႈ ၶၼ်ၼမ်ႉမၼ်းၼႆၶႃႈၼေႃႈ။ ယုမ်ႇယမ်ဝႃႈ တေၶဝ်ႈတၢင်းတိုဝ်း တွၼ်ႈတႃႇပီႈၼွင်ႉၶဝ်ယူႇၼႆၶႃႈ။ ၶေႃႈမုၼ်းဢၼ်ႁဝ်းၶႃႈ ဢဝ်မႃးပိုၼ်ၽႄႈၼႄပီႈၼွင်ႉၶဝ်ၵေႃႈ တေပဵၼ် ၵႃႈၶၼ်လႄႈ ၶေႃႈမုၼ်းတီႈသုၼ်ၵၢင်မၼ်းပိုၼ်ၽႄႈၼႆၶႃႈၼေႃႈ။ တေႃႇထိုင်ၼႂ်းပိုၼ်ႉတီႈႁဝ်းၶႃႈယူႇၸိူဝ်းၼၼ်ႉတႄႉၵေႃႈ တေမီးလွင်ႈလႅၵ်ႈလၢႆႈယူႇဢိတ်းဢီႈၼႆၶႃႈၼေႃႈ။ တေ ၽိူမ်ႉမႃးထႅင်ႈ ၵႃႈတေႃႉသူင်ႇ လႄႈ ၼႂ်းပိုၼ်ႉတီႈၸိူဝ်းၼၼ်ႉၼၼ်ႉၶႃႈၼေႃႈ။ ဢေႃႈၶႃႈ လွင်ႈ ၵႃႈၶၼ်ၵူၼ်းၸိူဝ်းၼႆႉ ၵႃႈၵူၼ်း ၵႃႈႁႅင်းၵူၼ်းၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်ၵေႃႈ တေမီးလွင်ႈလႅၵ်ႈလၢႆႈၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၼႆၶႃႈၼေႃႈ ပီႈၼွင်ႉၶႃႈ ဢၼ်ၶဝ်ႈမႃးယဵမ်ႈပၼ်ႁႅင်းၵေႃႈ မီးယူႇတင်းၼမ်ၼႆၶႃႈ။ ဢေႃႈ ယိၼ်းၸူမ်းၶွပ်ႈၸႂ်တႄႉတႄႉၼႆၶႃႈ။ ဢေႃႈ ၼႂ်းဝၼ်းမိူဝ်ႈၽုၵ်ႈ ႁဝ်းၶႃႈတေမီးၶၢဝ်ႇငၢဝ်းၸိူင်ႉႁိုဝ် မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၼႆၵေႃႈ ပႂ်ႉသိုပ်ႇတူၺ်းထႅင်ႈ တီႈလၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶႃႈၼႆႉ ထႅင်ႈၵမ်းၼိုင်ႈၼႆၶႃႈ။ ၶၢဝ်းယၢမ်းတႄႇလၢႆးၵၢၼ်ႁဝ်းၶႃႈၵေႃႈ 3 မူင်းၶိုင်ႈ တၢင်းမိူင်းတႆးႁဝ်းၶႃႈ၊ 4 မူင်း တၢင်းမိူင်းထႆး၊ 5 မူင်းပၢႆပၢႆ ယၢမ်းမိူင်းၶႄႇၼႆႉၼႆၶႃႈၼေႃႈ။ ဝၼ်းၸၼ်ထိုင်ဝၼ်းသုၵ်းၼႆၶႃႈ တေမီးလၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်း တၢင်းပဵတ်ႉႁဝ်းၶႃႈ ဢၼ်မီးၸိုဝ်ႈဝႃႈ Tai Freedom Video ၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၶႂ်ႈထွမ်ႇၶၢဝ်ႇ ၼႂ်းတွၼ်ႈလႂ်တွၼ်ႈၼၼ်ႉၼႆၵေႃႈ ၶဝ်ႈတူၺ်းတီႈပဵတ်ႉႁဝ်းၶႃႈလႆႈၼႆၶႃႈၼေႃႈ။ ပဵတ်ႉၵေႃႈ တေပဵၼ်တီႈပဵတ်ႉဢၼ်ႁဝ်းၶႃႈ လၢႆႉသူတ်း လၢႆးၵၢၼ်ႁဝ်းၶႃႈၼႆႉၵူၺ်းၼႆၶႃႈ။ ၼွၵ်ႈလိူဝ်ၼၼ်ႉၵေႃႈ ၶဝ်ႈယဵမ်ႈပၼ်ႁႅင်းလႆႈတၢင်း ယူႇထုပ်ႉႁဝ်းၶႃႈၼႆၶႃႈၼေႃႈ။ တၢင်းယူႇထုပ်ႉၵေႃႈ သင်ၸိူဝ်ႉဝႃႈ လၢႆးၵၢၼ်ႁဝ်းၶႃႈယဝ်ႉၵႂႃႇၼႆၵေႃႈ ႁဝ်းၶႃႈလႆႈၵႂႃႇတၢင်ႇပၼ် ဝၼ်းလႂ်ဝၼ်းၼၼ်ႉယူႇၼႆၶႃႈဢေႃႈ။ ဢေႃႈၶႃႈ ၸိုဝ်ႈယူႇထုပ်ႉ ၶျႅၼ်ႇၼႄႇၶႃႈၼေႃႈ။ ဢေႃႈၶႃႈ။ ၸိုဝ်ႈၶျွင်ႈယူႇထုပ်ႉတႄႉၵေႃႈ မီးၸိုဝ်ႈဝႆႉဝႃႈ Tai Freedom ၼႆၶႃႈဢေႃႈ။ ပီႈၼွင်ႉၶဝ်ၵႂႃႇႁပ်ႉထွမ်ႇတူၺ်း ယဝ်ႉၵေႃႈ ပၼ်တၢင်းႁၼ်ထိုင်လႆႈတင်းဝုၼ်ႇပၢႆးယူႇၼႆၶႃႈ။ ဝၼ်းမိူဝ်ႈၼႆႉတႄႉ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ဢၼ်မႃးႁပ်ႉထွမ်ႇတူၺ်းလၢႆးၵၢၼ် TV ဢွၼ်ႊလၢႆႊႁဝ်းၶႃႈ ယဝ်ႉၵေႃႈ ၸွႆႈတဵၵ်းလၢႆႉ တဵၵ်းသျႄးပၼ်ၸိူဝ်းၼႆႉၼႆၶႃႈဢေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၶဝ် ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ယဝ်ႉၵေႃႈ လွတ်ႈတၢင်းပဵၼ်ၵူႈလွင်ႈလွင်ႈၶႃႈၼေႃႈ။ ဢေႃႈၶႃႈ လွတ်ႈၽေးၶဵၼ်ၵၼ်ၵူႈၵေႃႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေယွၼ်းၵိုတ်းလိုဝ်ႈဝႆႉတီႈၼႆႈလႄႈ ယွၼ်းၽၢတ်ႇယၢၼ်ပီႈၼွင်ႉၶဝ်မိူဝ်းၵႂႃႇၵွၼ်ႇၼႆၶႃႈ။ မႂ်ႇသုင်ၶႃႈ။ မၢဝ်ႇၸိူင်ႉၼင်ႇၸၢႆး ၼုင်ႈၶူဝ်းသီလၢႆၶဵဝ်ၶွၼ်ႇ ၵွၼ်ႇႁိုဝ်လႆႈၼုင်ႈၶူဝ်းလဵင်ႉႁၢင်ႈလွင်ႈ ယူႇထၢင်ႇၸဝ်ႈၵႄႈဝဵင်းလူင် ယၢမ်းၶိင်ႇပိူၼ်ႈၼွၼ်းယဵၼ် ပီႈၵုင်ႇမၢင်ႇလိုၵ်ႉတိုၵ်းၶဵၼ် ၾူၼ်တူၵ်းယၢမ်းတူဝ်ၵတ်းလၢင်ႉပေႃးသၼ်ႇၵေႃႈ ပႆတွင်ႉၼွၼ်းၵုမ်ႇဢူၵ်းၽႃႈဢုၼ်ႇ တႃႇလႆႈယူႇၶၢင်ႈ တိူမ်ႁိမ်းၼၢင်းလဝ်ႈသၢဝ်ဢွၼ်ႇ ၵုင်ႇတွၼ်ႈလႆႈၶူၼ်ႉၶိုၼ်းဝူၼ်ႉဢဝ်ၵူၺ်း ပႆၸၢင်ႈတူၺ်းႁွတ်ႈထိုင်လႆႈ ၵွပ်ႈၵၢၼ်ပုၼ်ႈၽွၼ်းဢၼ် မီးၼိူဝ်မႃးၵေႃႈ ၸႂ်ႁတ်းႁၢၼ် ပဵၼ်ၽွင်းၶတ်းၸႂ်ႁႂ်ႈၶိူဝ်းႁဝ်းၽွမ်ႉၵၼ် ၽွမ်ႉႁႅင်းယႂ်ႇတၢင်းမိူင်းလီ။ ၶၢင်ႈၼၢင်းၼွင်ႉပွင်ၸႂ် ယူႇထႃႈမွင်းႁူမ်ႈႁွမ်တၢင်းႁၵ်ႉၼႆႉ တေၼႅတ်ႈၸႂ်ပိူင်ႁူမ်ႈလူၺ်ႈၶိူဝ်းပိူင်ၼႃႈ။ ၽွင်းမိူဝ်ႈမၢဝ်ႇပီႈၵူၼ်းသိုၵ်း ၶတ်းၶႅၼ်ႇယူႇၵႄႈပွႆးတိုၵ်း လွမ်လွမ်မႆႈၸႂ်ၵူၼ်းၼၢင်းၶၢင်ႈႁူမ်ႈမၢဝ်ႇၶိူဝ်းပိူင် ၽွင်းၸၢႆးၵႅတ်ႇၶႄဝၢၼ်ႈမိူင်း ၼၢင်းၵေႃႈလူဝ်ႇမေႃထိင်းၶိူဝ်း ၸၢတ်ႈပၢၼ်ဝၢၼ်ႈမိူင်းလႄႈၶိူဝ်းႁဝ်းမိူဝ်းၼႃႈ ပဵၼ်ပုၼ်ႈၽွၼ်းႁဝ်းသူ။ တႃႇလႆႈယူႇၶၢင်ႈ တိူမ်ႁိမ်းၼၢင်းလဝ်ႈသၢဝ်ဢွၼ်ႇ ၵုင်ႇၸွၼ်ႈလႆႈၶူၼ်ႉၶိုၼ်းဝူၼ်ႉဢဝ်ၵူၺ်း ပႆၸၢင်ႈတူၺ်းႁွတ်ႈထိုင်လႆႈ ၵွပ်ႈၵၢၼ်ပုၼ်ႈၽွၼ်းဢၼ် မီးၼိူဝ်မႃးၵေႃႈ ၸႂ်ႁတ်းႁၢၼ် ပဵၼ်ၽွင်းၶတ်းၸႂ်ႁႂ်ႈၶိူဝ်းႁဝ်းၽွမ်ႉၵၼ် ၽွမ်ႉၶႅၼ်ႇယႂ်ႇတၢင်းမိူင်းလီ။ ၸၢင်ႈၼၢင်းၼွင်ႉပွင်ၸႂ် ယူႇထႃႈမွင်းႁူမ်ႈႁွမ်တၢင်းႁၵ်ႉၼႆႉ မီးၼႅတ်ႈၸႂ်ပိူင်ႁူမ်ႈလူၺ်ႈၶိူဝ်းပိူင်ၼႃႈ။